ဢႃႇယတၼၼိူဝ်တူဝ် မီးလၢႆပႃးၶႃႈ။ ႁူၵ်းပႃးၼႆႉ ပဵၼ်ဢီႈသင်ၶႃႈ။ တႃသၢႆ ႁူသၢႆ ၶူႈၼင်သၢႆ လိၼ်ႉသၢႆ တူဝ်သၢႆ ၸႂ်သၢႆ။ ၶိုၼ်းဢၢၼ်ႇတူၺ်းၶႃႈလူး။ တႃသၢႆ ႁူသၢႆ ၶူႈၼင်သၢႆ လိၼ်ႉသၢႆ တူဝ်သၢႆ ၸႂ်သၢႆ။ မႅၵ်ႉၼႆႉ ဢမ်ႇလႆႈဝႃႈ။ လႆႈ လႆႈ။ ဢၢၼ်ႇတူၺ်းၶႃႈလူး။ ၼိူဝ်တူဝ်ႁဝ်း မီးလၢႆပႃးၶႃႈ။ တႃ သၢႆ ႁူသၢႆ ၶူႈၼင်သၢႆ လိၼ်ႉသၢႆ တူဝ်သၢႆ ၸႂ်သၢႆ။ မီးလၢႆပႃး။ ႁူၵ်းပႃး။ 16 မီးၶႃႈၼေႃႈ၊ မီးႁူၵ်းပႃးဝႆႉၶႃႈၼႃႈ။ ၸၢင်ႈၸႂ်ႈၶႃႈ။ ဢႃႇယတၼ ၼႂ်းတူဝ် ၼွၵ်ႈတူဝ် ၸုတုမ်ၸႃႇ မီး 12 ဝႆႉ သီႇပႃး လုၵ်ႉၵႃႈလႂ် ပေႃႇမႃးၵေႃႈ ဢမ်ႇႁူႉၼေႃႈ။ ၸင်ႇဝႃႈ မိူဝ်ႈဝႃး ႁဝ်းၶႃႈယဝ်ႉၵႂႃႇသွင်ဢၼ်ၼႆႉၼေႃႈ ထၢတ်ႈ 18 ၸင်ႇဝႃႈ တႃထူပ်းဢီႈ သၢႆတႃၼႆႉ ထူပ်းဢီႈသင်ၶႃႈၼႃႇ။ ႁၢင်ႈၶႃႈ။ ထူပ်းႁၢင်ႈ သမ်ႉတေပေႃႇဢီႈသင်ၶႃႈၼႃႇ။ ႁႃႉ ဢီႈသင်တေပေႃႇ ႁႃႉ ၸၵ်ႉၶုဝိၺိၺ်ႇ။ ၸၵ်ႉၶုၼႆႉပဵၼ်တႃ၊ ဝိၺိၺ်ႇၼႆႉပဵၼ်ၸႂ်။ ဢီႈသင်ၶႃႈၼႃႇ။ ႁၢင်ႈ။ သၢႆတႃယေႃးၵီႇၶဝ် ထူပ်းႁၢင်ႈယဝ်ႉဢေႃႈ။ ၸႂ်ႁၢင်ႈတေပေႃႇၼႃႇ။ ၸႂ်ႁၢင်ႈတေပေႃႇၶႃႈဢေႃႈ။ ၸွင်ႇၸႂ်ႈၶႃႈ။ ၸႂ်ႁၼ်ၸွင်ႇပေႃႇၶႃႈ။ ၸွင်ႇႁၼ်ႁိုဝ်။ ႁၼ်ၶႃႈဢေႃႈ။ ၸႂ်ႁၼ်ပေႃႇ ပေႃႇယဝ်ႉဢေႃႈၼႆ ပေႃႇယဝ်ႉၵေႃႈယဝ်ႉဢေႃႈၶႃႈၼႃႇ။ ၸွင်ႇၸႂ်ႈၶႃႈ။ ၸွင်ႇႁၼ်ၶႃႈ။ ႁၼ်ၶႃႈဢေႃႈၼႆ ယဝ်ႉဢေႃႈၼေႃႈ။ ၸႂ်သွင်သဵင်ႈ ၸႂ်ႁၼ်ၼႆႉ ႁၼ်ယဝ်ႉလု ႁၼ်ယဝ်ႉလုၶႃႈဢေႃႈ။ ၸင်ႇဝႃႈ မၢင်ၵေႃႉသမ်ႉၶႂ်ႈဝႃႈ မိူဝ်ႈၵႆႈၵေႃႈႁၼ် တေႃႈလဵဝ်ၵေႃႈႁၼ်ဢေႃႈၼႃႇ။ မိူဝ်ႈၵႆႈႁၼ်ၼႆႉပဵၼ်ဢၼ်ၵဝ်ႇ တေႃႈလဵဝ်ႁၼ်ၼႆႉပဵၼ်ဢၼ်မႂ်ႇ ၸႂ်ႁၼ်ၼႆႉၼေႃႈ။ ၼႆႉတၼ်းလူဝ်ႇပႃးၺၢၼ်ႇၶႃႈဢေႃႈ။ ၸွင်ႇၸႂ်ႈၶႃႈ။ သမ်ႉမီးဢီႈသင်ၶႃႈ။ ထူပ်းဢီႈသင်။ ဢီႈသင်ထူပ်းၶႃႈၼႃႇ။ ႁူသႂ် ၸွင်ႇၸႂ်ႈၶႃႈ။ ႁူသႂ်ထူပ်းဢီႈသင်။ သဵင် ထူပ်း ထူပ်း ဢီႈသင်ပေႃႇၶႃႈၼႃႇ။ ၸႂ်ငိၼ်းပေႃႇ ပေႃႇၶႃႈလႄႈ ပေႃႇတီႈႁူ ၸွင်ႇၸႂ်ႈၶႃႈ။ ၶူႈၼင်ထူပ်းဢီႈသင်ၶႃႈၼႃႇ။ ဢၢႆ ဢၢႆၵေႃႈဝႃႈ သဝ်ၵေႃႈဝႃႈ ၶႂ်ႈဝႃႈသင်ဝႃႈ မိူၼ်ၵၼ်ၵူၺ်းၼေႃႈ။ ၸွင်ႇၸႂ်ႈၶႃႈ။ ဢီႈသင်ပေႃႇၶႃႈၼႃႇ။ ၸႂ်ၼူ ၸွင်ႇၸႂ်ႈၶႃႈ။ သဵင်ဝႃႇဝိၺိၺ်ႇ ၸွင်ႇၸႂ်ႈၶႃႈ။ ၼႆႉသမ်ႉဢီႈသင်ၶႃႈၼႃႇ။ လိၼ်ႉ ထူပ်းဢီႈသင်ၶႃႈၼႃႇ။ မိူဝ်ႈၵႆႈထူပ်းဢီႈသင်။ မိူဝ်ႈၵႆႈထူပ်းဢီႈသင် ႁႃႉ။ လိူၵ်ႈၵွၼ်ႇၼႃႇ။ လိူၵ်ႈၵွၼ်ႇ လိူၵ်ႈလုမ်းဢႃႈ။ ၺႃးႁႃႉ ႁႃႉ ၼိူဝ်ႉၵွၼ်ႇ။ ၼႆႉ ပေႃႈတၵႃႇမူၼ်းတႄႉ ၺႃးၼိူဝ်ႉၵွၼ်ႇဝႃႈ။ ယေႃးၵီႇၶဝ် ၺႃးႁၢင်ႈၼႃႇ။ ဢယသႃႇ။ ၵေႃႉႁၢမ်ႈၺႃးဢယသႃႇဝႃႈ။ ၼၢင်းယေႃးၵီႇၶဝ်ၼႃႇ ၼၢင်းယေႃးၵီႇၶဝ်ၼႃႇ ၺႃးထူဝ်ႇၼဝ်ႈ ၺႃးထူဝ်ႇၼဝ်ႈ။ ဝႃႈၵေႃႈဝႃႈမႃးၼႆႉ ထူပ်းဢီႈသင်ၶႃႈၼႃႇ။ ဢယသႃႇ ဢယသႃႇ။ ဢၼ်ၶႂ်ႈလႆႈတႄႉတႄႉၼႆႉ ပဵၼ်ဢယသႃႇၶႃႈဢေႃႈ။ ၸွင်ႇၸႂ်ႈၶႃႈ။ ၸႂ်ႈႁိုဝ်။ ၸႂ်ႈဢေႃႈ။ ဢယသႃႇ ထူပ်းဢယသႃႇယဝ်ႉ ႁႂ်ႈတေပေႃႇၸႂ်ဢီႈသင်ၶႃႈၼႃႇ။ ၸႂ်ၵိၼ် ၸွင်ႇၸႂ်ႈၶႃႈ။ ၸႂ်ၵိၼ်ပေႃႇ ပေႃႇၵၼ်လႄႈ ပေႃႇတီႈလိၼ်ႉၶႃႈ။ ဢၼ်ၼၼ်ႉ ႁဵတ်းၼႆၼႆႉ ၽူႈၵေႃႈဢမ်ႇၸၢင်ႈႁဵတ်းႁိုဝ်ၼေႃႈ။ ၶႃႈပႆႇၶႂ်ႈမိူၼ်လုၵ်ႈဢွၼ်ႇၵႂႃႇယူႇ။ ၶဝ်ယေႃးၵီႇၶဝ်ပႆႇတွင်းၼႆ ၶႃႈၼႆႉၵေႃႈပႆႇတွင်းၶႃႈယူႇ ၸဝ်ႈတွင်းႁႃႉ။ တွင်းႁႃႉ တွင်းမိူဝ်းၶႃႈၼႃႇ ယႃႇပေတွင်းပႅတ်ႈ လဝၢင်းၵျွင်း။ တူဝ်ႁၢမ်ႈထူပ်းဢီႈသင်ၶႃႈၼႃႇ။ တူဝ်ထူပ်းဢီႈသင်ၶႃႈ။ တူဝ်ထူပ်းဢီႈသင်ၶႃႈ။ တူဝ်ၼႆႉ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ်ၼႆႉ ပဵၼ်တူဝ်ၶႃႈ။ ဢဝ်ပရမတ်ႉတြႃးဝႃႈၼႆႉ ၸွင်ႇၸႂ်ႈၶႃႈ။ ဢၼ်ပိၺ်ႇၺၢၼ်ႇဝႃႈၼႆႉ ၼႆႉပဵၼ်ၵွၵ်းႁူဝ် ၼႆႉပဵၼ်ႁူဝ်မၢၵ်ႇ ၸိူဝ်းၼႆႉ ၸုတုမ်ဝႆႉႁႃႉ။ ၼႆႉတႄႉပဵၼ်ပိၺ်ႇၺၢၼ်ႇ ဢဝ်ပရမတ်ႉဝႃႈတႄႉ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ်ၼႆႉ ၽြႃးပဵၼ်ၸဝ်ႈတၢင်ႇၸိုဝ်ႈဝႆႉႁၢင်ႈ တူဝ်။ ရုပ်တရား ၸွင်ႇၸႂ်ႈၶႃႈ။ တူဝ်ယေႃးၵီႇၶဝ်ထူပ်းဢီႈသင်ၶႃႈၼႃႇ။ ၵႅၼ်ႇၶႅင်ၼႃႇ ဢွၼ်ႇ။ ထူပ်းဢီႈသင်ၶႃႈၼႃႇ။ ထီႇတိူဝ်ႇ ထူပ်းထီႇတိူဝ်ႇယဝ်ႉသေ တူၺ်းပွႆႇတူၺ်းလူး ႁၼ်ဢီႈသင် ဢၼ်ၵႅၼ်ႇ ၸွင်ႇၸႂ်ႈၶႃႈ။ ၸွင်ႇၸႂ်ႈႁိုဝ်။ ႁၼ်ၽႃႈၵွပ်ႉၶႃႈႁႃႉ။ ႁၼ်ဢၼ်ၵႅၼ်ႇ ဢၼ်ဢူၼ်ႈမၼ်းႁႃႉ။ ၸွင်ႇႁၼ်ပရမတ်ႉၶႃႈၼေႃႈ ၸွင်ႇၸႂ်ႈၶႃႈ။ ဢီႈသင် တေပေႃႇၸႂ်ဢီႈသင်မႃးၶႃႈၼႃႇ။ ၸႂ်ၶူမ်းၵႂ်ႈလီၼႆ ၸွင်ႇၵႃႈၶႃႈ။ ၶူမ်းၵႂ်ႈလီၼႆ သၢမ်ဢၼ်ဝႆႉ ၸွင်ႇၵႃႈၶႃႈ။ ၼင်ႈတြႃးဢေႃႈ ႁၼ်ၵႃႈၶႃႈၼႃႇ။ ၼႃႇမႃး ၸွင်ႇၸႂ်ႈၶႃႈ။ ၸႂ်ႈ ႁၼ်ၸဵပ်းၵေႃႈ ၸႂ်ႁူႉၸဵပ်းၼႆၶႃႈၼႃႇ။ ႁၼ်ၵူၼ်ႉၵေႃႈ ၸႂ်ႁူႉၵူၼ်ႉၼႆၶႃႈၼႃႇ။ ၸွင်ႇၸႂ်ႈၶႃႈ။ ႁူႉယဝ်ႉၵေႃႈ လူႉၶႃႈဢေႃႈ ၼေႃႈ။ ၸင်ႇဝႃႈ ယေႃးၵီႇၶဝ် ပႆႇႁၼ်ၵေႃႈ မိူဝ်းႁိူၼ်းၵႂႃႇၵေႃႈ တေပဵၼ်ၼင်ႇ တမ်ႈႁူႉဝႃႈ တေဝႃႈၼေႃႈ။ တီႈႁႅင်း တီႈႁတ်ႉတႄႉ ႁူဝ်ၸႂ်ႁဝ်းၼႆႉ လူမ်းၶဝ်ႈလႄႈလူမ်းဢွၵ်ႇ မီးဝႆႉၶႃႈႁႃႉ။ မီးဝႆႉဢေႃႈ။ တူၺ်းႁႂ်ႈမၼ်းပႆႇႁၼ်ၶႃႈ ၼႆႉပဵၼ်လူႉဢႃႉ ၸႂ်ႈႁႃႉ။ သွၵ်ႈႁႂ်ႈမၼ်းပႆႇႁၼ်ၶႃႈ တေလႆႈဢဝ်ဢီႈသင်သွၵ်ႈ။ ဢဝ်ၺၢၼ်ႇၶႃႈ။ ဝၼ်းထႅင်ႈၶႃႈ ၸႂ်ႈၶႃႈ။ ႁဵတ်းၼႆဝႃႈၼႆ ဢွၵ်းဢေႃ ဝႃႈတႄႉတႄႉၼႆႉ ပဵၼ်ဢီႈသင် ပဵၼ်ၺၢၼ်ႇၶႃႈဢေႃႈ။ ၸႂ်ႈၶႃႈႁႃႉ။ ဢွၵ်းဢေႃၼႆႉ မီးၵူႈၵေႃႉၶႃႈလူး။ ၸႂ်ႈၶႃႈႁႃႉ။ လႄႈ ဢွၵ်းဢေႃၼႆႉ မီးၺၢၼ်ႇတႄႉ ၼိုင်ႈၵေႃႉလႄႈၼိုင်ႈၵေႃႉလႄႈ မၼ်းၵႂႃႇၵၼ်တႄႉတႄႉၶႃႈဢေႃႈ။ ၸွင်ႇၸႂ်ႈၶႃႈ။ ဢွၵ်းဢေႃ မီးၵူႈၵေႃႉႁႃႉ။ မၢင်ၵေႃႉမီးၺၢၼ်ႇ မၢင်ၵေႃႉမီးၺၢၼ်ႇ။ ဢွၵ်းဢေႃတႄႉ မီးၵူႈၵေႃႉၶႃႈ။ မီးဢွၵ်းဢေႃၵေႃႈ လူဝ်ႇတၢႆဝႆႉဢေႃႈ။ ဢွၵ်းမၼ်းတႅၵ်ႇၼႆ ၸႂ်ႈၶႃႈႁႃႉ။ လူမ်ႉၵႂႃႇၵေႃႈ ၸွင်ႇၸႂ်ႈၶႃႈ။ လူဝ်ႇပႃးႁၢင်ႈ လူဝ်ႇပႃးၺၢၼ်ႇ။ ဢွၵ်းဢေႃ လူဝ်ႇမီးႁၢင်ႈ လူဝ်ႇမီးၺၢၼ်ႇ ၸႂ်ႈၶႃႈႁႃႉ။ ဢွၵ်းဢေႃ မီးၵူႈၵေႃႉၶႃႈႁႃႉ။ မီးဢေႃႈ။ မႃၵေႃႈမီး မႅဝ်းၵေႃႈမီး ဝူဝ်းၵေႃႈမီးၶႃႈ။ ၸႂ်ႈၶႃႈႁႃႉ။ မူမႃဝူဝ်းၵႂၢႆးၼႆႉ မီးႁႃႉ။ ဢေႃႈ ဢေႃႈ မီးဢေႃႈ။ ၶဝ်မီးႁၢင်ႈ ၶဝ်မီးၺၢၼ်ႇ။ ယေႃးၵီႇၶဝ်ၼႃႇ မီးၶဝ် ၸႂ်ႈဢေႃႈ မီးၺၢၼ်ႇတႄႉၼႃႇ ၸႂ်ႈၶႃႈႁႃႉ။ မီးၺၢၼ်ႇ တီႈႁႄႉႁူႉတူဝ်ၸႂ် ၸႂ်ႈၶႃႈႁႃႉ။ မီးၺၢၼ်ႇ တီႈႁႄႉႁူႉတူဝ်ၸႂ် ၸွင်ႇၸႂ်ႈၶႃႈ။ တီႈႁႄႉႁၼ်ပဵၼ်လူႉ ၸႂ်ႈၶႃႈႁႃႉ။ ဢၼ်ၼႆႉ တေလႆႈဢဝ်ၺၢၼ်ႇႁဝ်းသွၵ်ႈဢဝ်ၶႃႈဢေႃႈ ၸွင်ႇၸႂ်ႈၶႃႈ။ ဢဝ်ဢွၵ်းၼႆႉ မၼ်းၸၢင်ႈသွၵ်ႈဢဝ် ဢွၵ်းၼႆႉ မီးၵူႈၵေႃႉၼေႃႈ။ မူမႃဝူဝ်းၵႂၢႆးတင်းမီးၶႃႈဢေႃႈ။ မီးၵေႃႈ ၵႂႃႇသိုဝ်ႉတူၺ်းလႄႈ လၵ်းၵၢတ်ႇ ၵႆႇၵေႃႈလီ မီးဢႃႈဢေႃႈ။ မူၵေႃႈမီးၶႃႈ ဝူဝ်းၵေႃႈမီးၶႃႈ မီးဢေႃႈ။ မၼ်းပႃးၺၢၼ်ႇ ၵူၼ်းၼႆႉတႄႉ မၼ်းမီးၺၢၼ်ႇၶႃႈဢေႃႈ။ ၺၢၼ်ႇမၼ်းလီတႄႉတႄႉၼႆ ၸႂ်ႈၶႃႈႁႃႉ။ ပိူၼ်ႈဝႃႈ ၺၢၼ်ႇမၼ်းလီတႄႉတႄႉ ဝႃႈဢွၵ်းလီၼႆ ဢွၵ်းလီၶႃႈႁႃႉ ၺၢၼ်ႇလီၶႃႈႁႃႉ ၺၢၼ်ႇၶႃႈဢေႃႈ။ ၼႆၸင်ႇဝႃႈ ၸႂ်သမ်ႉလီထူပ်းဢီႈသင်ၶႃႈၼႃႇ။ ၸႂ်ၼႆႉ ထူပ်းဢီႈသင်၊ ထူပ်းတီႈဝူၼ်ႉ ၸွင်ႇၸႂ်ႈၶႃႈ။ ၸႂ်ထူပ်းဢီႈသင်၊ ထူပ်းတီႈဝူၼ်ႉ။ ၸႂ်ထူပ်းဢီႈသင်၊ ထူပ်းတီႈဝူၼ်ႉ။ ထူပ်းယဝ်ႉသေ ပေႃႇၸႂ်သင်မႃးၼႃႇ။ ၼႆႉတႄႉ ယေႃးၵီႇၶဝ်ႁူႉႁႄပိူၼ်ႈၼႃႇ။ ပေႃႇသင်မႃး၊ ၸႂ်ဝူၼ်ႉ။ ၼင်ႇႁိုဝ်ဝူၼ်ႉႁႃႉ။ ၵူၼ်းၼႆႉ ၼင်ႈတူၵ်းသုၵ်းဢေႃႈ ၼင်ႈတြႃး ဢလူဝ်ႇလႆႈဢယဝ်ႉ ၼိုင်ႈမၢတ်ႈၼိုင်ႈၽူင် ၵႃႈသီႇမၢတ်ႈသီႇၽူင်။ ဢၵျွင်းဝႃႈ ၼင်ႈႁဵတ်းသင် ၼင်ႈဝူၼ်ႉ မိူဝ်ႈၶဝ်ၶဝ် တေၸႃႉၼင်ႈတြႃးၼေႃႈ။ ၶႃႈၼႆႉ ၶႃႈဢမ်ႇၸႂ်ႈပုတ်ႉထ ၶႃႈပဵၼ်ၶရိတ်ႉယၢၼ်ႇၶႃႈဢေႃႈၼေႃႈ။ ပိူၼ်ႈၼင်ႈလႆႈႁိုင်ၼႆ 1 မွင်းၼႆ ၶႃႈၶႂ်ႈၵႄႇမႃး။ ႁဝ်းလႆႈသမ်ႉ လႆႈ 15 မိၼိတ်ႉ 20 မိၼိတ်ႉၼႃႇ ဢလႃး ၸဵပ်းပႅတ်ႈၸႂ်ၼႃႇ။ ဢလူဝ်း ၶဝ်ဢမ်ႇၸဵပ်းယူႇၼႆ ႁဝ်းၼႆႉသမ်ႉႁဵတ်းသင် ၸွင်ႇဝႃႈ တေႃႈလဵဝ်ၼႆႉ လၢတ်ႈၼႄ သၢင်ႈၼၢင်းၼႄ ယေႃးၵီႇၶဝ်ၶႃႈႁႃႉ၊ တီႈၼင်ႈၼႆႉ တီႈႁဝ်းသွင်ၶွၼ်ၼႆႉ ယႃႇပေသွၼ်ႈဝႆႉၼႆ လၢတ်ႈႁႃႉ။ ပၢင်တြႃးၵႃႈလႂ်ၵေႃႈ လၢတ်ႈတိၵ်းတိၵ်းၶႃႈဢေႃႈ၊ လၢတ်ႈၼႄတိၵ်းတိၵ်းၶႃႈ။ ၵွပ်ႈသင် ၶႃႈသွၼ်ႈၼႄၼင်ႈယဝ်ႉသေ လႆႈ 20 မိၼိတ်ႉ ၶိုင်ႈမွင်းၼႆ ၸႂ်ႈႁႃႉ။ တူဝ်ၶႃႈၼႆႉ ယႂ်ႇတၢၼ်ႇၼႆႉ မၢၵ်ႇၵဝ်ႈၼိုင်ႈၽၢႆႇ ၼိုင်ႈၽၢႆႇၼႆႉ လႆႈၸႂ်ၶႃႈၼႆႉ ဢဝ်ႁႅင်း ဢဝ်ပိၼ်ႈလူင်းၵႂႃႇ တၢႆလိုမ်းၵႂႃႇၶႃႈ။ ၶႃႈဝႃႈ ပဵၼ်သင်ၼႆ ပိူၼ်ႈၼႆႉ ၼင်ႈလႆႈၸႃႉ ႁဝ်းသမ်ႉလုၵ်ႉတၢင်ႇၶိူဝ်းမႃးၼႆ ၸဵပ်းၶိုၼ်ႈမူၺ်ႈၸဵၼ်း လဵၵ်းၼႃႇတိုၼ်းမီး တေလႆႈၵႂႃႇဢပႄႇငရၢႆး ၽိတ်းႁႃႉ။ သမႃႇတိတ်ႉထိ ၺၢၼ်ႇၼၼ်ႉ လႆႈဝႆႉၶႃႈလူးၼေႃႈ။ ဢေႃႈ ၸဵပ်းၶိုၼ်ႈမူၺ်ႇၸဵၼ်းမီးၼႆႉ တေလႆႈၵႂႃႇဢပႄႇဢၼ်လႂ် ဝႃႈၵေႃႈဝႃႈမႃး ၸွင်ႇၸႂ်ႈႁိုဝ် ဢမ်ႇၸႂ်ႈ။ တေႃႈလဵဝ်ႁဝ်းပွင်ႇၸႂ်ဢႃႈ ၸွင်ႇၸႂ်ႈႁိုဝ် ဢမ်ႇၸႂ်ႈ။ ၸွင်ႇမႃး သမ်ႇမႃႇတိတ်ႉထိ မၼ်းလူဝ်ႇဢၼ်ႁဝ်းလူဝ်ႇႁူႉမၼ်ႈမၼ်ႈမႅၼ်ႈမႅၼ်ႈ။ ထွၼ်လႆႈတိတ်ႉထိၼႆႉ မၼ်းဢယေးယႂ်ႇတႄႉတႄႉၶႃႈဢေႃႈ။ ဢၼ်ႁူႉပိူၼ်ႈၼႆႉ ပဵၼ်ၼင်ႇၼႆၼေႃႈၼႆ ၵဝ်ၼႆႉၸဵပ်းပဵၼ်တႃႇၼႆႉ ၵႃႈၵဝ်ၵေႃႈတၢႆလိုမ်းၼႆ ဢလူဝ်း ၵဝ်တၢႆၼႆ ၵဝ်တေလႆႈၵႂႃႇဢပႄႇငရၢႆးယဝ်ႉ ၵူဝ်ႁႃႉ။ သမ်ႉပွင်ႇတြႃး တြႃးၼႆႉတႄႉ တိုၵ်ႉႁူႉ ၼင်ႈလိပ်းၶႃႈဢေႃႈ ၼင်ႈဢၼ်လိပ်းဢဝ်ၶႃႈဢေႃႈ။ ၸင်ႇဝႃႈ ယေႃးၵီႇၶဝ် တေဢမ်ႇလႆႈပဵၼ်ဢေႃႈ။ မိူဝ်းသွင်ၶွၼ်ၵေႃႈ ၽႂ်သႂ်ႇဝႆႉၵေႃႈတႄႉ ၽႂ်ၶႂ်ႈဝႆႉတၢင်းၼိူဝ် သွၼ်ပၼ်မူတ်းမူတ်း ၶဝ်ၼႆႉ ဝႃႈၵႂႃႇဝႃႈမႃး ယၢမ်းမိူဝ်ႈၼႆႉ တမ်းဝႆႉယဝ်ႉ ယၢမ်းၼွၼ်းလပ်းၼႆႉ ၼိုင်ႈတဝ်ႈၼႆႉ ၽႆးမႆႈလိုဝ်ႈလွႆၼႆႉၼႃႇ ပႃးၵႂႃႇမူတ်းဝႃႈ ၶူဝ်းၶွင်ၼႆႉ မီးႁၢင်ႈဢႃႈ မီးတူဝ်လၢႆဝႆႉ။ ၸိၼ်းၸႃးတူၺ်းလူး ဢုတ်ႉသႃႇပၸ်ႉသီႇႁဝ်းၼႆႉ မၼ်းသူးၵႂႃႇၼႆႉ တေပဵၼ်ႁိုဝ်ၶႃႈၼႃႇ မၼ်းၵတ်းဢႃႈ မၼ်းလိူၼ်မႆႈဢႃႈ လိူၼ်မႆႈဢေႃႈ ၵိၼ်ၵေႃႈဢမ်ႇၵိၼ်ၼႆႉ ၶဝ်ႈၵေႃႈဢမ်ႇၶႂ်ႈၵိၼ် ၼမ်ႉၵေႃႈဢမ်ႇၶႂ်ႈၵိၼ် ၸိၼ်းၸႃးတူၺ်းလူး တုၵ်ႉၶႃႉ တုၵ်ႉၶႃႉ ယူႇလႄႈ ၵူၼ်းၼႃႇ မၼ်းထူးယဝ်ႉ မၼ်းထူးဢႃႈ တၢႆၼႆႉ မၼ်းတေၵတ်းယဵၼ်ၼေႃႈ ဝႃႈၵေႃႈဝႃႈမႃး တၢႆၸွင်ႇၵတ်းယဵၼ်ႁိုဝ် ၸိၼ်ႇယႃႉမိူဝ်ႈတၢႆၼႆႉ တေၵတ်းယဵၼ်ႁႃႉ ၵတ်းယဵၼ် တမ်းဝႆႉယဝ်ႉ လုၵ်ႈၽုၺ်ႇ ဢုပ်ႇမၼ်းၵႂႃႇၼႃႇ တႆးၵေႃႉၶဝ်မႃး ႁဝ်းတေၵႂႃႇၵျွင်းမုၼ်ၸဝ်ႈဢိူဝ်ႈၼႆ မႃးၶႂ်ႈၵႂႃႇၵျွင်းႁႃႉၼႆ ၵျွင်းမုၼ်ၸဝ်ႈၼႆႉ ၽၵ်းတူၶဝ်လႅင်ႁႃႉ ၶဵဝ်ၶဝ်ၵေႃႈ မႃးယၢမ်ႈၽႅဝ်ၶႂ်ႈပွၵ်ႈ မႃးႁွင်ႉၼႃႇ ၶိင်ႇမၼ်းတေထိုၵ်းၵၼ်ၼႃႇ မိူဝ်ႈၼႆႉတႄႉ လႆႈၸႂ်ၼႆႉဢီႈႁႃႉ ၵႂႃႇၵျွင်းမုၼ်ၸဝ်ႈဢႃႈ ၵဝ်တေၵႂႃႇတီႈမုၼ်ၸဝ်ႈယဝ်ႉ ၵဝ်တေၸႂ်ႉမုၼ်ၸဝ်ႈ ႁဵတ်းပၼ်ၵဝ်ႁၢင်ႈ ႁဵတ်းပၼ်တဵင်ႈႁႃႉ ႁဝ်းတေၵႂႃႇထူပ်းယဝ်ႉ ႁဝ်းၶႂ်ႈလႆႈယဝ်ႉ ၸွင်ႇမိူၼ်ႁိုဝ် ၸွင်ႇၶူပ်းၵၼ်ႁိုဝ် ၶူပ်း ၶွပ်ႇထႅဝ်တၢင်းပုၼ်ႉၼႆႉ တဵင်ႈၵေႃႈဢမ်ႇႁၼ် မုၼ်ၸဝ်ႈၵေႃႈဢမ်ႇႁၼ် ႁၼ်မုၼ်ၸဝ်ႈၶဝ်ဝႆႉ ပိူၼ်ႈၵႂႃႇပၼ်ၸရၢင်းၶႃႈဢေႃႈ လိူၼ်ႁႃႈၼႆႉ ပိူၼ်ႈတေၶဝ်ႈပၢင်တြႃးၶႃႈၼႃႇ ပႂ်ႉတႄႉပႂ်ႉတူၺ်း ပႂ်ႉတူၺ်း ဢၼ်တေႁဵတ်းတဵင်ႈၶီႈၽိုင်ႈၼႆႉၶႃႈၼႃႇ ၸႂ်ႈၶႃႈႁႃႉ ၶႃႈသမ်ႉမီးထၢင်ႇဝႆႉယူႇၼေႃႈ ၶႃႈပဵၼ် ၶႂ်ႈပဵၼ်လဝ်ႈပၢၼ်ႇမႃႇ ၶႂ်ႈပဵၼ်ႁၢင်ႈ ၶႂ်ႈပဵၼ်ၼၢင်းႁေႃၶမ်းလူင် ပယဵမ်ႇမႃႉၼႆ ၶႂ်ႈပဵၼ်ၼၢင်းႁေႃၶမ်းၼေႃႈ မိူဝ်ႈႁေသီႇၶႃႈ ၶႂ်ႈပဵၼ် ၶႂ်ႈပဵၼ်လဝ်ႈပၢၼ်ႇၼႆ တူဝ်ၸဝ်ႈၵဝ်ႇ ၶႂ်ႈပဵၼ်လဝ်ႈပၢၼ်ႇ ၸင်ႇဝႃႈ ၶႃႈဢမ်ႇၸႂ်ႈၵူၼ်းလီ ၶႃႈၼႆႉ လေႃးၽယႂ်ႇႁႄပိူၼ်ႈ တေႃးသယႂ်ႇႁႄပိူၼ်ႈ ပဵၼ်ၵူၼ်းလူင်ၼႆၸႃႉႁႃႉ 5 မူင်း ၶိင်းဝႆႉငိုၼ်း 5 မူင်းၽႅဝ် 1 မူင်း မႃးယွၼ်းငိုၼ်း တူၺ်းလႄႈ ၶဝ်ႈယၢမ်းထိုင်ဢႃႈႁႃႉ ၶႃႈ တူဝ်ပၼ်ၼႃႈ ၵူၼ်းပွၵ်ႈၼႆႉ ပဵၼ်ဢီႈသင် လႄႈ မႄႈမူးၶဝ် ယေႃးၵီႇၶဝ် ၸွင်ႇႁတ်း ၶႃႈတူၵ်းမႃးၶဝ် ၶႃႈဢမ်ႇၵူဝ်လူင် တင်းၶႃႈဢမ်ႇမီး ၵမ်းၶိုၼ်း ၶိုၼ်ႈလုမ်းဝႃႈ လုမ်းတႂ်ႈသုတ်းၼႆႉ ၵမ်းၶိုၼ်းၵေႃႈ လႆႈၶိုၼ်ႈလုမ်းလူင် ၶႃႈဝႃႈ ၶိုၼ်ႈလုမ်းလူင်ဢေႃႈ ၶႃႈပႄႉ ပဵၼ်သင် ၶိင်းဝႆႉ 5 မူင်း 1 မူင်း မႃးႁႅင်းၶႃႈၼႃႇ သမ်ႉမႃးလႃႇၶႃႈ တူဝ်ပၼ်တႄႉ ၶႃႈႁႆႈတၢၼ်ႇၼႆ ၶႃႈဢမ်ႇၸႂ်ႈၵူၼ်းလီလူင် ၸင်ႇဝႃႈ တေႃႈလဵဝ် မႃးထူပ်းတြႃးၼႆႉ ၵတ်းယဵၼ်ႁႃႉ ၵတ်းယဵၼ်ဢေႃႈ ၶျေႃႉဢဝ်လွႆးလွႆး ၶျေႃႉဢဝ်လွႆးလွႆးၶႃႈဢေႃႈ လေႃးၽ တေႃးသ မေႃးႁ လူင်ႁဝ်းၼႆႉ ၸႂ်ႈၶႃႈ ၸင်ႇဝႃႈ ႁဵတ်းတြႃးၼႆႉ ဢေႃႈ ၶဝ်ပဵၼ်ၼင်ႇလႆႈႁိုဝ်ၼေႃႈ ၶဝ်ၼႆႉဢမ်ႇၸဵပ်း ၶဝ်တေလႆႈၵႂႃႇၼိပ်ႉပၢၼ်ႇဢေႃႈ ၸွင်ႇၸႂ်ႈႁိုဝ် ယေႃးၵီႇမၢင်ၵေႃႉၼႆႉ ၶၢမ်ႇၶၢမ်ႇၼႆႉၼႆႉ ၶဝ်ႁဵတ်းသင် ၶၢမ်ႇလႆႈယဝ်ႉၼႆ ၶဝ်ႁဵတ်းသင် လၵ်ႉၽိတ်း ႁဝ်းၼႆႉမေႃႁႃႉ ႁဝ်းမေႃ မၼ်းပဵၼ်သင် ပိူၼ်ႈဝႃႈ ယဵၼ်ႇၼႆၵေႃႈယဵၼ်ႇ ယဵၼ်ႇၼႆၵေႃႈယဵၼ်ႇ လပ်းႁူလပ်းတႃယဝ်ႉသေ ယဵၼ်ႇၶႃႈ ယဵၼ်ႇမႃးၶႃႈဢေႃႈ သမ်ႉၵႃႈ တိင်ႇသွင်ၶွၼ်ၼႆၵေႃႈ သွၵ်ႈ တူၺ်းပိူၼ်ႈၼေႃႈ ဢေႃႈ ႁဵတ်းႁိုဝ်ၼႃႇ ဢေႃႈ ပိူၼ်ႈႁဵတ်းႁိုဝ်ၼႃႇ ႁဝ်းၵေႃႈၼင်ႈ ၸဵပ်းပႄႉၸႂ်ၼႃႇ ဢဝ်ပိၼ်ႈလူမ်ႉၵႂႃႇ တၢႆလိုမ်းၵႂႃႇၶႃႈဢေႃႈ။ ဢေႃႈ ၵဝ်ၼႆႉ မိူၼ်ၶိင်ႇၼႆႉ လိုဝ်ႈယဝ်ႉႁႄ လိုဝ်ႈသွင်ၶိင်ႇယဝ်ႉ ပိူၼ်ႈသၢင်ႈၶဵင်ႇပၼ်ႁႄ လိုဝ်ႈသွင်ၶိင်ႇယဝ်ႉ ၸွင်ႇႁၢမ်ႈသီႇထၢပ်ႈ ဢလူဝ်း ပႆႇၶႂ်ႈၵၢၼ်ဢဝ်ဢႃႈ သီႇထၢပ်ႈၼႆႉ သီႇသၢင်ႈၼႆႉ ၸိၼ်းၸႃးတူၺ်းလူး ဢမ်ႇၶၢၼ်ၸႂ်ႁႃႉ။ တေႃႈလဵဝ် ယေႃးၵီႇၶဝ် ပႆႇၶၢၼ်ၸႂ်ၼႃႇ ၸွင်ႇသီႇသၢင်ႈၶႃႈဢေႃႈ။ ၵၢၼ်ၶိုၼ်ႈၵႂႃႇယဝ်ႉဢေႈ ၶိုၼ်ႈၵႂႃႇၼႃႈ ၼၢင်းၵေႃႈ ၶိုၼ်းႁၼ်ဢီႈသင်ၶႃႈၼႃႇ ႁၼ်ၸဵပ်းဝႆႉ ၼေႃႈ ယေႃးၵီႇမႂ်ႇ ယႃႇပေၶျေႃႉၸႂ် တေႃႈလဵဝ် ၸဵပ်းၼႆႉ ၶႂ်ႈႁၼ်ၵေႃႈ မၼ်းတေမႃးယဝ်ႉ ၵွပ်ႈသင် ဢႃႇသီႇၼၵၢၼ်ႇ ႁဵတ်းတိၵ်းတိၵ်းၶႃႈၼႃႇ ၵၢၼ်ၼႆႉ 20 ပီမႃး ၸဵပ်းၼႆႉ မၼ်းမီးမဵဝ်းလႂ် ဢုၼ်ႇထုတ်ႉ ဢုၼ်ႇထုတ်ႉ ၶႃႈၼႆႉၵူၺ်းၶႃႈယဝ်ႉ။ ဢၼုတိယၵိလေႇသႃႇ ၶျႄႉၶဵင်ႇ ၶျႄႉယၢပ်ႇၶႃႈ။ ဢၼ်ၸဵပ်းၼႆႉ ႁဝ်းၶျႄႉၶဵင်ႇၼႆႉ မၼ်းယၢပ်ႇၶႃႈလူး၊ မၼ်းတၢႆၵေႃႈလီ ႁဝ်းတၢႆၵေႃႈလီ။ ဢၼ်ၼႆႉ မၼ်းဢူၼ်ႈဢွၼ်ႇဢလႃးၼႆႉ သမႃႇထိဢမ်ႇလီၼႆႉ မၼ်းဢမ်ႇႁၼ်ၶႃႈ။ ၵႂႃႇႁၼ်မၼ်းပဵၼ်လူး ပဵၼ်လူးၼႆ ၵမ်းၼႆႉ သုမ်းမၼ်းဢူၼ်ႈဢွၼ်ႇၵလႃး ဢလႃးၼႃႇသမ်ႉ ၵႂႃႇၽၢႆႇလႂ်ၶႃႈၼႃႇ ၵႂႃႇၽၢႆႇသုတ်းၼွၼ်းၼေႃႈ။ ၸွင်ႇဝႃႈ တၢၼ်ႇတေတူၵ်းသေတႃႇပၢၼ်ၼႆႉၵေႃႈ မၼ်းတူၵ်းလႆႈ မၼ်းပဵၼ်သင် မၼ်းၵေႃႈသုတ်းၼွၼ်းတိၵ်းတိၵ်းၶႃႈၼႃႇ။ ဝေႇတၼႃႇၼႆႉ မၼ်းပဵၼ်သင် မၼ်းဢူၼ်ႈဢူၼ်ႈဢွၼ်ႇဢွၼ်ႇၵွႆးလူး ဢမ်ႇၸႂ်ႈၶႃႈႁႃႉ။ ၸင်ႇဝႃႈ ယေႃးၵီႇမႂ်ႇၶဝ် တေႃႈလဵဝ်ၸဵပ်းၵေႃႈ ယႃႇပေၵူဝ် တူဝ်ၸဵပ်း ၸႂ်ၼႆႉ ယႃႇပေႁႂ်ႈၸဵပ်း ၸႂ်ၼႆႉ တေလႆႈႁၼ်သင် တေလႆႈႁၼ်ပဵၼ်လူး ၸွင်ႇပွင်ႇၶႃႈ။ မၢင်ၵေႃႉၵေႃႈတေႁၼ် မၢင်ၵေႃႉၵေႃႈပႆႇႁၼ် ပႆႇႁၼ်ၵေႃႈ မိူဝ်ႈၵႆႈလႆႈဢၼ်မႂ်ႇလၢတ်ႈၼႄႁႃႉ ယဵၼ်ဝႆႉ ၵၼ်ႉဝႆႉၵမ်းမႄႈ မၼ်းတေပွႆႇလူင်းၵႂႃႇၵႃႈလႂ် ၼႄမႄႈပႂ်ႉတူၺ်း ၼႄမႄႈပႂ်ႉတူၺ်းယဝ်ႉသေ လုၵ်ႉၵႃႈၼႆႈၶဝ်ႈၵႂႃႇႁႃႉ လုၵ်ႉၵႃႈၼႆႈဢွၵ်ႇမႃးႁႃႉ ၸဵပ်းမႃးၼႆ ယေႃးၵီႇၶဝ်ၸဵပ်းမႃးၼႆ ၸပ်းၵႃႈလႂ် ၸပ်းတီႈၸႂ်ဝႆႉၼႆၵႄႈ ၵႃႈတႂ်ႈၼႆႉ ယႃႇပေၵႂႃႇၸပ်း ၵႂႃႇၸပ်းၵႃႈတႂ်ႈၼႆႉတႄႉ ၶႂ်ႈလုၵ်ႉပၢႆႈၵမ်းလဵဝ်ဢႃႉ ၸွင်ႇၸႂ်ႈၶႃႈ။ ပႂ်ႉတူၺ်းယဝ်ႉသေ ၶိုၼ်းဢဝ်ၸႂ်သွင်သဵင်ႈၼႆႉ မၼ်းဢူၼ်ႈဢူၼ်ႈဢွၼ်ႇဢွၼ်ႇၵွႆး မၼ်းႁၼ်ပဵၼ်လူႉ ပဵၼ်လူႉ ပဵၼ်လူႉၶႃႈဢေႃႈ။ ႁၼ်ပဵၼ်လူႉ ႁၼ်ပဵၼ်လူႉ ဢမ်ႇၸႂ်ႈႁၼ်ၸဵပ်းပဵၼ်လူႉၶႃႈ။ ၸွင်ႇၸႂ်ႈၶႃႈ ၸွင်ႇပွင်ႇၶႃႈ လၢႆးမၼ်း ၸွင်ႇပွင်ႇၶႃႈ မၼ်းဢယေးယႂ်ႇၶႃႈၼႃႇ။ ႁဝ်းႁၼ်ပဵၼ်လူႉဢဝ်ၼႆတႄႉ မိူၼ်ႁဝ်းႁၼ်သႂ်လႅင်းၶႃႈဢေႃႈ။ ႁဝ်းဢမ်ႇႁၼ်ပဵၼ်လူႉၼႆတႄႉ ၶတ်းၸႂ်တူၺ်းႁဝ်း မၼ်းႁၼ်ၶႃႈလႄႈ။ မိူဝ်ႈၵႆႈမီးၵေႃႉ မၢတ်ႈၵေႃႈဢမ်ႇလႆႈဝႃႈ မၢတ်ႈဢဝ်ဢၼိၸ်ႉၸၼႃႇ သမ်ႉဢမ်ႇလႆႈ သုတ်းၼွၼ်းၵႂႃႇဝႃႈ ဢမ်ႇၸႂ်ႈၶႃႈႁႃႉ။ ၸင်ႇဝႃႈ တူၺ်းၵႃႈၼႆႉ သွၵ်ႈႁႂ်ႈလင်ႁၼ်ၶႃႈလႄႈ။ တြႃးၼႆႉ မီးဝႆႉၶႃႈႁႃႉ။ တြႃးၼႆႉ မႃးၸွမ်းႁၢင်ႈ မႃးၸွမ်းလူမ်း လူမ်းၶဝ်ႈလႄႈ လူမ်းဢွၵ်ႇဝႆႉၶႃႈၼႃႇ။ ဢမ်ႇၸႂ်ႈၶႃႈႁႃႉ။ ဢယေးယႂ်ႇၼႃႇ သမႃႇထိတိုၵ်ႉဢေႇၶႃႈ။ သတိ သတိၼႆႉ တေယွမ်းၶႃႈဢေႃႈ။ ၸွင်ႇၸႂ်ႈၶႃႈ။ သတိယွမ်းတႄႉဢမ်ႇလႆႈ၊ သတိၼႆႉတႄႉ တေလႆႈပွၼ်ႇႁူဝ်ၶႃႈ။ သတိ သမႃႇထိ ပိၺ်ႇၺႃႇ သိၵ်ႉၶႃႇသၢမ်ပႃး မၼ်းဢယေးယႂ်ႇၶႃႈဢေႃႈ။ ၽူႈတေၵႅၵ်ႈၵၢင်တြႃးၼႆႉၼေႃႈ ၸွင်ႇၸႂ်ႈၶႃႈ။ ၸွင်ႇဝႃႈ ဢၼ်ၵႃႈတႂ်ႈသွင်ဢၼ်ၼႆႉ ပဵၼ်ရုပ်ႈတြႃး ၸွင်ႇၸႂ်ႈၶႃႈ။ ၸွင်ႇၸႂ်ႈၶႃႈ။ မီးၼိူဝ်တူဝ်ယေႃးၵီႇၶဝ်ၼႆႉ တႃ ႁူ ၶူႈၼင် လိၼ်ႉ တူဝ် ၸႂ်။ ၼႂ်းတူဝ်ၼႆႉ မီးၸႂ် ၸွင်ႇၸႂ်ႈၶႃႈ။ ၼႂ်းတူဝ်ၼႆႉ မီးၸႂ်ၶႃႈႁႃႉ။ မီးၸႂ်ၶႃႈဢေႃႈ။ ၼႆႉပဵၼ် ဢႃႇယတၼ ၼႂ်းတူဝ် ႁူၵ်းပႃး ပဵၼ်ရုပ်ႈတြႃး။ ရုပ်ႈတြႃးၼႆႉ ပဵၼ်ဢၵျွင်းတြႃး တွင်းဝႆႉၵမ်းလဵဝ်ၶႃႈလႄႈ ၸွင်ႇပွင်ႇၶႃႈ။ မီးလၢႆပႃး ၼိူဝ်တူဝ်သူႁဝ်းႁႃးၼႆႉ မီးႁူၵ်းပႃးၼေႃႈ။ တႃ ႁူ ၶူႈၼင် လိၼ်ႉ တူဝ် ၸႂ်။ ၸွင်ႇၸႂ်ႈၶႃႈ။ တႃ ႁူ ၶူႈၼင် လိၼ်ႉ တူဝ် ၸႂ်။ ၼႂ်းတူဝ်ၼႆႉ မီးၸႂ် ၸွင်ႇၸႂ်ႈၶႃႈ။ ၸင်ႇဝႃႈ လႂ်ၼႆႉ မွၵ်ႇႁူဝ်ၸႂ်လူင် မီးႁႃႉ။ မီးဢေႃႈ။ မၼ်းပဵၼ်ရုပ်ႈတြႃး ႁတ်ႉတယဝတ်ႉထု ႁတ်ႉတယႁူဝ်ၸႂ် ၸွင်ႇၸႂ်ႈၶႃႈ။ ၸႂ်ႁူႉမီးလိူဝ်ၼႆႉၶႃႈဢေႃႈ ၸွင်ႇပွင်ႇၶႃႈ။ ၼႂ်းဢႃႇယတၼၼိူဝ်တူဝ် မီးႁူၵ်းပႃး ၼႆႉပဵၼ်ဢဝ်ထၢတ်ႈ 18 ဝႃႈတႄႉ မၼ်းပဵၼ်ထၢတ်ႈၶၢမ်ႇ ၸွင်ႇၸႂ်ႈၶႃႈ။ ထၢတ်ႈၶၢမ်ႇလူင်ႁူၵ်းပႃး ပဵၼ်ဢၼ်လႂ်ၶႃႈၼႃႇ။ တႃ ႁူ ၶူႈၼင် လိၼ်ႉ တူဝ် ၸႂ် ထၢတ်ႈၶၢမ်ႇ ႁူၵ်းပႃး မီးၵႃႈလႂ်။ မီးၼိူဝ်တူဝ်ႁဝ်းၶႃႈ။ မီးၵူႈၵေႃႉ ၸဝ်ႈမီးၶႃႈ။ တၢင်းလင်ပုၼ်ႉသုတ်းၼွၼ်းၼႃႇ ၸဝ်ႈမီးၵူႈၵေႃႉ မီးၵူႈၵေႃႉၶႃႈဢေႃႈ။ မိူဝ်ႈဝႃးၼႆႉ ပဵၼ်ဢႃႇယတၼ 12 တေႃႈလဵဝ် ႁဝ်းၶႃႈ တေၵူႈၶဝ်ႈလႄႈ ထၢတ်ႈ 18 ၶႃႈဢေႃႈ။ ထၢတ်ႈၼႆႉ မီးၵႃႈ မီး 18 ၼိူဝ်တူဝ်ႁဝ်း မီးႁူၵ်းပႃး ၸွင်ႇၸႂ်ႈၶႃႈ။ ၼိူဝ်တူဝ်ႁဝ်းၼႆႉ မီးႁူၵ်းပႃး။ ႁူၵ်းပႃးၼႆႉ ပဵၼ်ဢီႈသင်ၶႃႈၼႃႇ။ တႃ ႁူ ၶူႈၼင် လိၼ်ႉ တူဝ် ၸႂ် ပဵၼ်ဢီႈသင်။ ထၢတ်ႈၶၢမ်ႇလူင်ႁူၵ်းပႃး ၸွင်ႇၸႂ်ႈၶႃႈ။ ၸဝ်ႈမီးဝႆႉၵူႈၵေႃႉႁိုဝ်။ မီးဢေႃႈ။ ထၢတ်ႈၶၢမ်ႇၼႆႉ မၼ်းလႆႈၶၢမ်ႇၼႆႉ ဢဝ်ၺၢၼ်ႇဝူၼ်ႉတူၺ်းၼႆႉ မၼ်းလႆႈၶၢမ်ႇၵေႃႈ တႃမၼ်းလေႃႇပၼ်မၼ်းၼႆႉ မီးၶႃႈႁႃႉ။ မီးဢေႃႈ။ တႃၼႆႉ တေထူပ်းဢီႈသင်။ တႃၼႆႉ ထူပ်းဢီႈသင်။ ထူပ်းႁၢင်ႈ။ ႁူၼႆႉ ထူပ်းဢီႈသင်။ သဵင်။ ၶူႈၼင်ၼႆႉ ထူပ်းဢၢႆ။ လိၼ်ႉထူပ်းဢီႈသင်။ ဢရသႃႇ။ တူဝ်ထူပ်းဢီႈသင်။ ထီႇတိူဝ်ႇ။ ၸႂ်ထူပ်းဢီႈသင်။ တီႈဝူၼ်ႉ။ တီႈဝူၼ်ႉၵေႃႈလႆႈဝႃႈ တမႃႇယူႇၵေႃႈလႆႈဝႃႈ ၸွင်ႇၸႂ်ႈၶႃႈ။ ၸင်ႇဝႃႈ ႁၢင်ႈ သဵင် ဢၢႆ ဢရသႃႇ ထီႇတိူဝ်ႇ တီႈဝူၼ်ႉ ပဵၼ်လုၵ်ႈၵၼွၵ်ႈမႃး ၸင်ႇဝႃႈ ထၢတ်ႈလေႃႇ ၸႂ်ႈႁိုဝ်။ ၸွင်ႇတွင်း ၼိူဝ်တူဝ်ႁဝ်းၼႆႉ မီးထၢတ်ႈၶၢမ်ႇလူင်ႁူၵ်းပႃး ပဵၼ်ဢီႈသင်ၶႃႈၼႃႇ။ တႃ ႁူ ၶူႈၼင် လိၼ်ႉ ၼႆႉပဵၼ်ထၢတ်ႈၶၢမ်ႇလူင်ႁူၵ်းပႃး။ မၼ်းလႆႈၶၢမ်ႇၼႆၵေႃႈ တႃႇတေမႃးလေႃႇပၼ်မၼ်းၼႆႉ မီးၶႃႈႁႃႉ၊ မီးၶႃႈဢေႃႈ။ တေမႃးလေႃႇပၼ်ၼႆႉ ပဵၼ်ဢီႈသင်။ ၸိူဝ်းၼႆႉပဵၼ်ဢီႈသင်၊ ထၢတ်ႈလေႃႇ။ ၸိူဝ်းၼႆႉပဵၼ်ဢီႈသင်၊ ထၢတ်ႈလေႃႇ။ ဢၼ်မီးၼိူဝ်တူဝ်ႁဝ်းၼႆႉ ပဵၼ်ထၢတ်ႈၶၢမ်ႇ။ ထၢတ်ႈၶၢမ်ႇလႄႈ ထၢတ်ႈလေႃႇ ထူပ်းတိူဝ်ႉယဝ်ႉသေ တေပေႃႇမႃးဢီႈသင်ၶႃႈၼႃႇ။ ၸႂ် ၸွင်ႇၸႂ်ႈၶႃႈ။ ၸႂ်ႁၼ် ၸႂ်ငိၼ်း ၸႂ်လူင် ၸႂ်ၵိၼ် ၸႂ်ၶူမ်းၵႂၢႆးလီ ၸႂ်ဝူၼ်ႉ ၸိူဝ်းၼႆႉပဵၼ်ထၢတ်ႈပေႃႇ ၸွင်ႇၸႂ်ႈၶႃႈ။ ထၢတ်ႈၶၢမ်ႇ ထၢတ်ႈလေႃႇ ထၢတ်ႈပေႃႇ ၼိုင်ႈမဵဝ်း ၼိုင်ႈမဵဝ်း မီးႁူၵ်းဢၼ် သၢမ်မဵဝ်း တေမီးၵႃႈၶႃႈၼႃႇ။ 18၊ 18 ၼႆႉပဵၼ်ထၢတ်ႈ 18။ မိူဝ်ႈဝႃးၼႆႉပဵၼ် ဢႃႇယတၼ 12၊ ဢႃႇယတၼ 12 ၼႆႉပဵၼ် ရုပ်ႈတြႃး ၸွင်ႇၸႂ်ႈၶႃႈ။ ၼိူဝ်တူဝ်ႁဝ်းၼႆႉ မီးပဵၼ်ထၢတ်ႈၶၢမ်ႇ လၢႆပႃး။ ႁူၵ်းပႃး။ ပဵၼ်ဢီႈသင်ၼႃႇ။ တႃ ႁူ ၼင် လိၼ်ႉ တူဝ် ၸႂ်။ လၢႆပႃး။ ႁူၵ်းပႃး။ ထၢတ်ႈၶၢမ်ႇလူင်ႁူၵ်းပႃးၼႆႉ မၼ်းယူႇလၢႆလၢႆတႄႉ မၼ်းၸင်ႇၶဝ်ႈသႂ်ႇၶႃႈဢေႃႈ။ ၸႂ်ႈၶႃႈႁႃႉ။ ၸွင်ႇဝႃႈထၢတ်ႈလေႃႇႁူၵ်းပႃး လုၵ်ႉၵႃႈၼွၵ်ႈမႃး မၼ်းလေႃႇပၼ်မၼ်းယဝ်ႉသေ သင်ႇၶႃႇရၼႆႉ လုၵ်ႉၵႃႈၼႆႈယဝ်ႉဢေႃႈ။ ပတိၸ်ႉၸသမုပ်ႉပၢတ်ႈၵေႃႈ သိုပ်ႇၸၢမ်းၵႃႈၼႆႈယဝ်ႉၶႃႈ။ ၸွင်ႇၸႂ်ႈၶႃႈ။ ၸႂ်ႈၶႃႈ။ သၢႆတႃၼႆႉ မၼ်းတေထူပ်းဢီႈသင်။ ႁူထူပ်းဢီႈသင်။ ၶူႈၼင်ထူပ်းဢီႈသင်။ ဢၢႆ။ လိၼ်ႉထူပ်းဢီႈသင်။ ဢရသႃႇ။ တူဝ်ထူပ်းဢီႈသင်။ ထိတိူဝ်ႉ။ ၸႂ်ထူပ်းဢီႈသင်။ ဝီႇဝုၼ်ႇ။ ၸိူဝ်းၼႆႉပဵၼ်ဢီႈသင်။ ထၢတ်ႈလေႃႇ ထၢတ်ႈၶၢမ်ႇ ထၢတ်ႈလေႃႇလူင်မႃးလေႃႇပၼ်မၼ်းယဝ်ႉသေၵေႃႈ ထၢတ်ႈပေႃႇၼႆႉ ပေႃႇၶႃႈႁႃႉ၊ ပေႃႇမႃးၶႃႈဢေႃႈ။ ထၢတ်ႈပေႃႇႁူၵ်းပႃးၼႆႉ တၢင်းၼိူဝ်လိူင်လိူင်ၼႆႉ ၸဝ်ႈႁၼ်ၶႃႈ။ ၼႆႉပဵၼ်ဢၵျူဝ်းတြႃး။ ဢၵျူဝ်းတြႃးၼႆႉ လၢႆဢၼ် ၼိုင်ႈဢၼ်ၼႆႉ ၸွင်ႇၸႂ်ႈၶႃႈ။ ၼိုင်ႈဢၼ်ၼႆႉ မၼ်းပဵၼ်ဢီႈသင်၊ ထၢတ်ႈပေႃႇ။ ထၢတ်ႈပေႃႇၼႆႉ ဢၵျူဝ်းတြႃးၼႆႉ ပဵၼ်ၸႂ်ၶႃႈဢေႃႈ။ ၵႃႈတႂ်ႈၼႆႉပဵၼ်တူဝ် ၵႃႈၼိူဝ်ၼႆႉပဵၼ်ၸႂ်၊ ၵႃႈတႂ်ႈၼႆႉပဵၼ်ရုပ်ႈ ၵႃႈၼိူဝ်ၼႆႉပဵၼ်ၼၢမ်ႇ။ ဢၵျွင်းပဵၼ်တူဝ် လူတူၺ်းလူး။ ဢၵျွင်းပဵၼ်တူဝ် ဢၵျူဝ်းပဵၼ်ၸႂ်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 ။ မီးဢၵျွင်းလႄႈဢၵျူဝ်း မီးတူဝ်လႄႈၸႂ် လိူဝ်ႁဵတ်းႁႂ်ႈမီးသင်ၶႃႈၼႃႇ။ ၶႂ်ႈမီးယူႇႁႃႉ။ ၶႂ်ႈႁႃႉ။ ၵႃႈ မႃးၶဝ်ႈပၢင်တြႃး မႃးလဝ်ႈပၢင်တြႃးၼႆတႄႉ ဢၼ်မီးၶႃႈ ၵႂႃႇၵႃႈၼွၵ်ႈတႄႉ မီးၵမ်းလဵဝ်။ ပၢင်တြႃးလႄႈၵႃႈၼွၵ်ႈ ဢၼ်လႂ်ၼမ်ၼႃႇ။ ၵႃႈၼွၵ်ႈၼမ်။ ၵႃႈၼွၵ်ႈၼမ်ၵေႃႈ တႃႇတေလႆႈၵႂႃႇမေႃႈၶၢင်ၼႆၵေႃႈ ႁဝ်းဝႃႈ ႁူဝ်ပၢၵ်ႇတဵမ်ဝႃႈၵေႃႈ 60 70 ၼႆတႄႉ တေလႆႈၵႂႃႇမေႃႈၶၢင်။ မၼ်းပဵၼ် 30 ၶႃႈၼႆၵေႃႈ ၼႃႇၶဝ်ႈပၢင်တြႃး ၸွင်ႇၸႂ်ႈၶႃႈ။ သူၸဝ်ႈၶဝ်ႈယၢမ်းၶႃႈႁႃႉ။ ၶႃႈ။ ဢုပမႃႇ ႁဝ်းမိူဝ်းၵႂႃႇ လၢၼ်ဢွၼ်ႇႁဝ်းၼႆႉ ၼုမ်ႇၼႆႁႃႉ။ ၼုမ်ႇဢေႃႈ။ ထူပ်းဢီႈသင်။ ဢၢႆ။ ၸႂ်ႈၶႃႈႁႃႉ။ ၵႅမ်ႈဢွၼ်ႇႁႃႉ ပဵၼ်ဢၢႆၶႃႈႁႃႉ။ လူပႃးၺၢၼ်ႇၵေႃႈ ႁဝ်းၵေႃႈၼုမ်ႇၵေႃႈ ၵေႃႈၺၢၼ်ႇႁဝ်းၼႆဝႃႈ ဢေႃႈ ဢၼ်ၼႆႉ ဢမ်ႇၸႂ်ႈလၢၼ်ႁဝ်း ဢမ်ႇၸႂ်ႈလၢၼ်ၵဝ် ဢမ်ႇၸႂ်ႈၶႃႈႁႃႉ။ ပဵၼ်ဢီႈသင်။ ပဵၼ်ဢၢႆ ဢမ်ႇၸႂ်ႈၶႃႈႁႃႉ။ ၼုမ်ႇ ၸႂ်ၼုမ်ႇပေႃႇ ၼုမ်ႇ ၸၢင်ႈပဵၼ်ႁႃႉ ပဵၼ်လၢၼ်ႁဝ်းလူး ဢမ်ႇၸႂ်ႈၶႃႈႁႃႉ။ ဢီႈသင် လူပႃးၺၢၼ်ႇဝႆႉၶႃႈၼႃႇ ဢမ်ႇၸႂ်ႈႁႃႉ။ ၼႆယဝ်ႉၶႃႈ ၸွင်ႇၸႂ်ႈၶႃႈ။ လၢၼ်ၵဝ် ယိူင်ႈၼွၵ်ႈၼွၵ်ႈတႄႉ ၵႂႃႇယဝ်ႉ တႄႉထိုင်ၼၼ်ႉ ၸပ်းသႂ်ႇၵမ်းလဵဝ်ၼႃႇ ဢမ်ႇၸႂ်ႈၶႃႈႁႃႉ။ ၸႅင်ႈ လၢၼ်ၵဝ်ၼႆႁႃႉ ၵႂႃႇယဝ်ႉ ဢမ်ႇၸႂ်ႈၶႃႈႁႃႉ။ ၶႂ်ႈၵႂႃႇႁႃႉ။ ဝႃႈသမ်ႉဝႃႈ ဢမ်ႇၶႂ်ႈၵႂႃႇ လူပႃးႁၢင်ႈ လူပႃးၺၢၼ်ႇ ၸႂ်ႈၶႃႈႁႃႉ။ ယူႇၸွမ်းလဝ်ႈလေႃးၵလူး ၼုမ်ႇၵေႃႈလူၼုမ်ႇဢႃႈ ပဵၼ်လၢၼ်ႁဝ်းၶႃႈလူး ၽႂ်ဢမ်ႇႁၵ်ႉၶႃႈၼႃႇ။ မၢၼ်ႈၶဝ်ဝႃႈဢီႈသင် တႃးဢၶျိတ်ႉ မေးဢၼိတ်ႉၼႆႁႃႉ။ လၢၼ်ၼႆႉႁၵ်ႉႁႂ်ႈလုၵ်ႈမေႃႈ ၸႂ်ႈၶႃႈႁႃႉ။ ၸင်ႇဝႃႈ ဢူႈမႄႈၶဝ်ဢမ်ႇပၼ်ၵေႃႈ ႁဝ်းလတ်းလတ်းလူင်လူင် ႁဝ်းဝႃႈလူဝ်ႇပၼ်ၶဝ်ဢဝ်ငိုၼ်း ၸႂ်ႈၶႃႈႁႃႉ။ ၵွပ်ႈသင် ႁၵ်ႉဢလႃးၼႃႇၼႃႇ။ ၶဝ်ၵေႃႈ ဢူႈမႄႈၵေႃႈယွၼ်း ၶိုၼ်းမႃးၺႃးၼၢႆးၵေႃႈ ဢွၵ်ႇၵေႃႈ ယွၼ်းၼႆ ၸႂ်ႈၶႃႈႁႃႉ။ ဢၼ်သူင်ႇဝႆႉၸိူဝ်းၼႆႉၵေႃႈ ၵေႃႈလႄႈ ဢဝ်ဢွၵ်ႇပၼ်ဢဝ် ၸႂ်ႈႁႃႉ ပိူၼ်ႈပိူၼ်ႈႁဝ်းႁဝ်းၼေႃႈ။ ၸွင်ႇၸႂ်ႈၶႃႈ။ လူဝ်ႇဢဝ်ဢီႈသင်ပႄႇ ၺၢၼ်ႇႁဝ်းၼႆႉ လူဝ်ႇပႄႇဝႆႉၶႃႈဢေႃႈ ၸႂ်ႈၶႃႈ။ ႁဝ်းဢမ်ႇႁဵတ်းၼႆ ပႄႇဝႆႉၼႆ သေႃးတႃႇပၼ်ႇၼႆႉ မၼ်းတူၵ်းလႆႈၶႃႈ။ ဝႃႈမိူၼ်မႃးၼင်ႈ ၶဝ်ႈပၢင်တြႃး မႃးၼင်ႈ 10 ဝၼ်း ၶိင်ႇႁဵတ်းတြႃးလႄႈ ၶိင်ႇဢုပ်ႇၵၼ် ဢၼ်လႂ်ၼမ်ၵေႃႈ ဝူၼ်ႉတူၺ်းၶႃႈလႄႈ ၼႃႇ။ ဝႃႈလႆႈၶႃႈ ဝၢင်းၵၼ်ၼႆ ၸႂ်ႈၶႃႈႁႃႉ။ ၸင်ႇဝႃႈ မီးဢီႈသင်ႁႃႉ။ 60 ဝၼ်း မီး 10 ဝၼ်း။ 360 ဝၼ်း။ ၼိုင်ႈပီၼိုင်ႈပွၵ်ႈ တီႈဢဵင် သွင်သၢမ်ပွၵ်ႈၵႂႃႇ ၸႂ်ႈၶႃႈႁႃႉ။ ၸင်ႇဝႃႈ ဢၼ်ၵႃႈတႂ်ႈ ၵွၵ်းတြႃးသွင်ဢၼ်ၼႆႉ ပဵၼ်ဢီႈသင်၊ ပဵၼ်တူဝ် ၸွင်ႇၸႂ်ႈၶႃႈ။ တၢင်းၼိူဝ်ၼႆႉ ပဵၼ်ဢီႈသင်၊ ပဵၼ်ၸႂ်။ ဢၼ်တူၺ်းၶႃႈလူး တူဝ် ၸႂ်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 ။ ၶိုၼ်းဢၢၼ်ႇတူၺ်းၶႃႈလႄႈ ယုၵ်ႉၼၢမ်ႇ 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 ယုၵ်ႉၼၢမ်ႇ။ မီးသင်၊ မီးတူဝ်လႄႈၸႂ်။ ဢၵျွင်းတြႃးပဵၼ်ဢီႈသင်၊ ပဵၼ်တူဝ်။ ဢၵျွင်းပဵၼ်တူဝ် ဢၵျူဝ်းပဵၼ်ၸႂ်။ မီးသင်၊ မီးဢၵျွင်း ဢၵျူဝ်း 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 ဢၵျွင်း ဢၵျူဝ်း။ ၸႂ်ႈႁိုဝ်။ မီးသင်၊ မီးတူဝ်ၸႂ် မီးယုၵ်ႉၼၢမ်ႇ မီးဢၵျွင်း ဢၵျူဝ်း ၸွင်ႇၸႂ်ႈၶႃႈ။ လိူဝ်သေၼႆႉ မီးသင်ၶႃႈၼႃႇ။ ၽြႃးပဵၼ်ၸဝ်ႈႁေႃးဝႆႉ ဢၼ်ထၢၼ်ႇထၢင်ႇၸႅင်ႈၸႅင်ႈၼႆႉ ပဵၼ်တၵ်ႉၵႃႇယတြႃး။ ဝႃႈၸိူင်ႉၼႆ ႁဝ်းသမ်ႉဢဝ်ႁႅင်း ဢဝ်ႁဵတ်းတိတ်ႉထိ တူဝ်ၵဝ် ၸႂ်ၵဝ် တူဝ်ၵဝ် ၸႂ်ၵဝ် ၸွင်ႇၸႂ်ႈၶႃႈ။ တူဝ်ၵဝ်ၼႆႉပဵၼ်ႁႅင်း တႃၵဝ် တႃၼႆႉပဵၼ်တူဝ်ၵူၺ်း ၸႂ်ႈၶႃႈႁႃႉ။ ႁဝ်းသမ်ႉဢဝ်ႁႅင်း ဢဝ်ႁဵတ်းၵဝ် တႃၵဝ် ၸႂ်ၼႆႉသမ်ႉပဵၼ်ၵဝ်ႁူႉၼႆ ၸႂ်မီးတၢင်းႁူႉ ႁဝ်းသမ်ႉဢဝ်ႁႅင်း ဢဝ်ႁဵတ်းၵဝ် ပဵၼ်ၵႂႃႇတိတ်ႉထိၶႃႈႁႃႉ။ ၸင်ႇဝႃႈ တၵ်ႉၵႃႇယတိတ်ႉထိ ဝႃႈၸပ်းသႂ်ႇၼႂ်းၼႆႉၶႃႈဢေႃႈ ၸွင်ႇၸႂ်ႈၶႃႈ။ တေႃႈလဵဝ် မီးဢီႈသင်ဝႆႉၶႃႈၼႃႇ။ မီးတူဝ် ၸႂ် ယုၵ်ႉၼၢမ်ႇ ဢၵျွင်း ဢၵျူဝ်း ၸႂ်ႈႁိုဝ်။ ၵေႃႈ ၺၢၼ်ႇၸိူဝ်းၼႆႉၵေႃႈ ႁၢႆလၢႆမူတ်းဢႃႈ။ ႁႃႉ ၸႂ်ႈ ၸႂ်ႈ ႁၢႆဢွၵ်ႇၵႂႃႇ ႁၢႆၵႂႃႇလႄႈ မူတ်းၵွၼ်ႇ။ မီးဢီႈသင် မီးတူဝ် ၸႂ် မီးယုၵ်ႉၼၢမ်ႇ ၸွင်ႇၸႂ်ႈၶႃႈ။ မီးဢၵျွင်းလႄႈ ဢၵျူဝ်း ဢၵျွင်းပဵၼ်တူဝ် ဢၵျူဝ်းပဵၼ်ၸႂ် ၸွင်ႇၸႂ်ႈၶႃႈ။ ဢၵျွင်းပဵၼ်တူဝ် ဢၵျူဝ်းပဵၼ်ၸႂ် ၸႂ်လုၵ်ႉၵႃႈလႂ်မႃး လုၵ်ႉၵႃႈတီႈဢၵျွင်းတြႃးသွင်ပႃး ထူပ်းၵၼ်မႃး ၸွင်ႇၸႂ်ႈၶႃႈ။ ၸွင်ႇတွင်းႁိုဝ် တၢင်းၼင်ႇဝူၼ်ႉတွပ်ႇၼႃႇ။ ၸဝ်ႈယိင်းၶႃႈ ၸဝ်ႈၵေႃႈသုၵ်းၼွၼ်းၶႃႈ ၼင်ႈတြႃးၵေႃႈသုၵ်းၼွၼ်း ထွင်ႇတြႃးၵေႃႈသုၵ်းၼွၼ်း ၸွင်ႇၸႂ်ႈၶႃႈ။ ၸင်ႇဝႃႈ ၼေႃႈ ၽြႃးပဵၼ်ၸဝ်ႈႁဝ်း ပၼ်ၺၢၼ်ႇၶႃႈဢေႃႈ။ တေႃႈလဵဝ် ယေႃးၵီႇၶဝ်လႆႈသွင်ၺၢၼ်ႇၼႃႇ ၼေႃႈ ၺၢၼ်ႇႁူႉသင် ၺၢၼ်ႇႁူႉတူဝ်ၸႂ် ၼမ်ႇပၢတ်ႈၼိုင်ႈ ၺၢၼ်ႇႁူႉတူဝ်ၸႂ် ၺၢၼ်ႇႁူႉယုၵ်ႉၼၢမ်ႇ ၵမ်းၼႆႉ ဝႆႉလႄႈ ပၼ်ၺၢၼ်ႇ ပၼ်လႆႈပၼ် ၼေႃႈ ၺၢၼ်ႇႁူႉသင် ၺၢၼ်ႇႁူႉတူဝ်ၸႂ် လိူဝ်ႁဵတ်းၼႆ ၸွင်ႇမီး ၶႂ်ႈမီးယူႇႁႃႉ။ ၼႆႉမီးၵေႃႈ တေလႆႈၵႂႃႇၵႃႈၼႆႉဢႃႈ၊ မီးၵေႃႈ မၼ်းပဵၼ်တိတ်ႉထိမႃး ဢမ်ႇၸႂ်ႈၶႃႈႁႃႉ။ ၵဝ်ႁၼ် ၸွင်ႇၸႂ်ႈၶႃႈ၊ တႃၵဝ် ဢမ်ႇၸႂ်ႈၶႃႈႁႃႉ၊ ၵဝ်ၼႆႉ ဢမ်ႇၸႂ်ႈတိတ်ႉထိႁႃႉ။ ၵေႃႉၵူၼ်းမီးတိတ်ႉထိ တေလႆႈၵႂႃႇလႂ်။ လႅင်လႅင်ၼႆႉဢႃႈ ၼေႃႈ၊ ဢေႃႇတူဝ်ႇမႅတ်ႉတိၵ်ႉ ပႂ်ႉဝႆႉဢႃႈ လွၵ်ႇၵၼ် ဢမ်ႇၸႂ်ႈတႄႉ ၼေႃႈ။ ပေႃးဝႃႈ ပိၼ်ႇသႃႇၼၼ်ႇတိယၵၢမ်ႇ မိူဝ်ႈၵၢင်ၼႂ်ၵေႃႈ ၵၼ်ၼႄၵႂႃႇယဝ်ႉ။ ဢဝ်ဢီႈသင် ဢဝ်ၽြႃးဢွၵ်ႇလိူဝ် ၸွင်ႇၸႂ်ႈၶႃႈ။ ဢဝ်ရႁၢၼ်းတႃႇတၢႆ ၸွင်ႇၸႂ်ႈၶႃႈ။ ဢဝ်သင်ႇၶႃႇတႅၵ်ႇယၢႆႈ ဢဝ်ပေႃႈတၢႆ ဢဝ်မႄႈတၢႆ သူႁဝ်းႁႃးၸွင်ႇပႃး ပႃးႁႄႉၵေႃႉ ၼႆလႄႈ ပႃးႁႄႉၵေႃႉ ၸႂ်ႈတႄႉၼေႃႈ။ ပိၼ်ႇသႃႇၼၼ်ႇတိယၵၢမ်ႇ မႃး ဢၼ်တေႇဝတၢတ်ႈၶဝ် သီႇသမၼၶဝ် သမ်ႉဢီႈသင် ဢသႃႇတတၢတ်ႈၶဝ် တေႃႈလဵဝ်ၵႂႃႇမီးၵႃႈလႂ် မီးၵႃႈလႂ် ၸႃႉႁႃႉ။ ငရၢႆးပႅတ်ႇထၢတ်ႈ ပတ်ႉတႃႉ သုတ်းသုတ်း ၸွင်ႇၸႂ်ႈၶႃႈ။ ၶဝ်ဢဝ်ႁၢင်ႈ ဢဝ်ပေႃႈတၢႆၼႃႇ။ တေႇဝတတ်ႉသမ်ႉ ဢဝ်ၽြႃးပဵၼ်ၸဝ်ႈဢွၵ်ႇလိူဝ် ၸႂ်ႈၶႃႈႁႃႉ။ ၸင်ႇဝႃႈ ၶဝ်ၼႆႉ လႆႈၵႂႃႇၶၢမ်ႇမိူင်းငရၢႆးၶႃႈဢေႃႈ။ ၶဝ်ၼႆႉ ၵမ်ႇၽႃႇၼႆႉ လူႉယဝ်ႉၼႆ ႁဝ်းယူႇၵမ်ႇၽႃႇၼႆႉ ပဵၼ်ၵမ်ႇၽႃႇဢၼ်ၵဝ်ႇ၊ မၼ်းလူႉၵႂႃႇယဝ်ႉၼႆ ဢၼ်မႂ်ႇၼႆႉ ပေႃႇမႃးၶႃႈႁႃႉ။ ပေႃႇမႃးၵေႃႈ ၶဝ်ၸဝ်ႈပူၼ်ႉၶႃႈဢေႃႈ။ ၶဝ်တေပဵၼ်ႁၢင်ႈဝႃႈ ၶဝ်တေပဵၼ် သျဵၼ်ပိတ်ႉသေၵပုတ်ႉထ ပဵၼ်ၽြႃးဢွၼ်ႇၶႃႈဢေႃႈ။ ၽြႃးတႄႉၽြႃး ၵူၺ်းၶဝ် တႃႇမၢၼ်ႇတႃႇပုတ်ႉထ ၶဝ်ဢမ်ႇႁေႃးတြႃးပိူၼ်ႈ ၶဝ်ဢမ်ႇသွၼ်ပိူၼ်ႈၶႃႈ။ ၶဝ်ၵျၢင်ႉတူဝ်ၸဝ်ႈၵဝ်ႇယဝ်ႉသေ ပဵၼ်ၽြႃးဢွၼ်ႇၵႂႃႇၶႃႈဢေႃႈ။ ဢၼ်တေႃႈလဵဝ် ၶဝ်ၵူဝ်ၵၼ်ၼႆႉ ပဵၼ်တႃႇမၢၼ်ႇတႃႇပုတ်ႉထၼႆႉ ပဵၼ်ၽြႃးလူင်ၶႃႈ ၶျွတ်ႉဝေႇၼေယႃႉၶဝ်ၶႃႈဢေႃႈၼေႃႈ။ တေႃႈလဵဝ် ၶဝ်လႆႈၶၢမ်ႇဢပႄႇငရၢႆး ဢမ်ႇၸႂ်ႈၶႃႈႁႃႉ။ ၵမ်ႇၽႃႇၼႆႉ လူႉယဝ်ႉ ဢမ်ႇၸႂ်ႈၶႃႈႁႃႉ။ ၽႆးၼမ်ႉၸိူဝ်းၼႆႉၵေႃႈ မႃးလၢင်ႉမူတ်းမူတ်းယဝ်ႉၼႆ မီးပတ်ႉတၵပႃႇ ၽြႃးမီး တြႃးမီး သင်ႇၶႃႇမီး မီးသင်ယဝ်ႉ ၵမ်ႇၽႃႇၼႆႉ လူႉၵႂႃႇယဝ်ႉဢေႃႈ။ ၵမ်ႇၽႃႇဢၼ်မႂ်ႇၼႆႉ ပေႃႇမႃး ပေႃႇမႃးၵေႃႈ ၶဝ်ၸဝ်ႈၼႆႉ ပူၼ်ႉၶႃႈဢေႃႈ ပဵၼ်သႃႇၼႃႇတိယႃႉ ပုၵ်ႉၵူဝ်ႇၸၢတ်ႈတိတ်ႉထိယဝ်ႉသေ တၢႆၵႂႃႇၼႆႉ တေလႆႈၵႂႃႇလႂ် ၵႂႃႇပႄႇငရၢႆး ဢမ်ႇၸႂ်ႈႁႃႉ။ ၵမ်ႇၽႃႇၵဝ်ႇၼႆႉ လူႉလႅဝ်ၵႂႃႇယဝ်ႉၼႆ ဢၼ်မႂ်ႇပေႃႇႁႃႉ ပေႃႇဢေႃႈ။ ၵမ်ႇၽႃႇဢၼ်ၵဝ်ႇၼႆႉ လႆႈယူႇလႄႈ မေႃႈၶၢင်ဢႃႈၼႃႇ။ ဢၼ်မႂ်ႇၼႆႉ ဢၼ်ၵဝ်ႇၼႆႉ လူႉလႅဝ်ၵႂႃႇယဝ်ႉၼႆ ၵမ်ႇၽႃႇဢၼ်မႂ်ႇၼႆႉ မေႃႈၶၢင်ဢၼ်မႂ်ႇပေႃႇႁႃႉ ပေႃႇဢေႃႈ။ ပုၵ်ႉၵူဝ်ႇမီးတိတ်ႉထိၼႆႉ ၶႂ်ႈမေႃႈၶၢင်ဝႆႉၶႃႈ လႆႈပူၼ်ႉ ပဵၼ်သႃႇၼႃႇတိယၵၢၼ်ႇၼႆႉတႄႉ လႆႈပူၼ်ႉၶႃႈဢေႃႈ။ ၵမ်ႇၽႃႇမႂ်ႇပေႃႇမႃးၵေႃႈ ၶဝ်ပူၼ်ႉယဝ်ႉ၊ ဝုတ်ႉၶဝ်ၼႆႉ ၶဝ်ပူၼ်ႉယဝ်ႉ၊ ၶဝ်တေႁဵတ်းသင် ၶဝ်တေၵျၢင်ႉၵၢၼ်ဢႃးထုၵ်ႇယဝ်ႉသေ ၶဝ်တေပဵၼ်သျဵၼ်ပိတ်ႉသေၵပုတ်ႉထၶႃႈဢေႃႈ။ ၸင်ႇဝႃႈ ပုၵ်ႉၵူဝ်ႇမီးတိတ်ႉထိၼႆႉ လီၵူဝ် လီၵူဝ်။ မိူဝ်းၵႂႃႇၵေႃႈ လၢၼ်ၵဝ်မႃး ၵဝ်တေလူင်းတူၺ်းၵႅမ်ႈၼႆ တေၵႂႃႇယဝ်ႉ။ ၸႂ်ႈၶႃႈႁႃႉ။ ၸင်ႇဝႃႈ လူဝ်ႇပႃးႁၢင်ႈ လူဝ်ႇပႃးၺၢၼ်ႇၶႃႈ။ ၸွင်ႇၸႂ်ႈၶႃႈ။ လၢၼ်ၵေႃႈပဵၼ်လၢၼ်ႁဝ်းဝႆႉ ႁဝ်းလူဝ်ႇဢဝ်ဢီႈသင်ပႄႇဝႆႉ၊ လူဝ်ႇဢဝ်ၺၢၼ်ႇပႄႇဝႆႉၶႃႈဢေႃႈ။ တိတ်ႉထိၼႆႉ မၼ်းလီၵူဝ်ၼႆ ၸွင်ႇပွင်ႇၸႂ်ၶႃႈ။ ဢေႃႈ ၸင်ႇဝႃႈ ၺၢၼ်ႇႁူႉတူဝ်လႄႈၸႂ် ႁူႉဢမ်ႇႁူႉတေႃႈလဵဝ်။ ဢၼ်လႂ်ပဵၼ်ၸႂ် ဢၼ်လႂ်ပဵၼ်တူဝ် ဢၼ်လႂ်ပဵၼ်ရုပ်ႈ ဢၼ်လႂ်ပဵၼ်ၼၢမ်ႇ တႅပ်းတတ်းယဝ်ႉသေ ႁူႉႁႃႉ။ ဢၵျွင်းပဵၼ်တူဝ် ဢၵျူဝ်းပဵၼ်ၸႂ် ၵွပ်ႈဢၵျွင်းတြႃး တူဝ်သွင်ပႃး ထူပ်းတိူဝ်ႉယဝ်ႉသေ ပေႃႇမႃး ၵျူဝ်းတြႃး ၼၢမ်ႇ ၸႂ် ပေႃႇမႃးႁႃႉ၊ ပေႃႇမႃးယဝ်ႉၼႆ ၽြႃးပဵၼ်ၸဝ်ႈ ဢေႃႈ ဢၵျွင်းဝႃႈ ဢၼ်ၼႆႉပဵၼ်တူဝ် ဢၼ်ၼႆႉပဵၼ်ၸႂ်ၼႆ ၺၢၼ်ႇယေႃးၵီႇၶဝ် ၵူဝ်ပၢႆႈ ပိူၼ်ႈမႃးပၼ်ႁႃႉ။ တူဝ်ၸဝ်ႈၵဝ်ႇႁူႉ ၸႂ်ႈႁႃႉ၊ ၺၢၼ်ႇတူဝ်ၸဝ်ႈၵဝ်ႇႁူႉ ၸွင်ႇၸႂ်ႈၶႃႈ။ လႆႈၺၢၼ်ႇဝႆႉယဝ်ႉ လႆႈၺၢၼ်ႇႁၢင်ႈ ၼႃႇမရူႇပ ပရိတ်ႉသေႇတၺၢၼ်ႇ။ ဢၼ်ၼႆႉပဵၼ်ၸႂ် ဢၼ်ၼႆႉပဵၼ်တူဝ် ၺၢၼ်ႇယေႃးၵီႇၶဝ် တႅပ်းတတ်းယဝ်ႉသေ ႁူႉႁၼ်ၵႂႃႇတႄႉတႄႉၼႆတႄႉ လႆႈၺၢၼ်ႇၶႃႈဢေႃႈ။ ၼႃႇမၼႆႉပဵၼ်ၼၢမ်ႇတြႃး၊ ရူႇပၼႆႉပဵၼ်ရုပ်ႈတြႃး။ ၸင်ႇဝႃႈ ၼႃႇမပဵၼ်ၸႂ် ရူႇပပဵၼ်တူဝ် ၺၢၼ်ႇယေႃးၵီႇၶဝ် တႅပ်းတတ်းယဝ်ႉသေ ႁူႉၵေႃႈလႆႈယဝ်ႉ ၺၢၼ်ႇသီႇၼိုင်ႈၺၢၼ်ႇ ၼႃႇမရူႇပ ပရိတ်ႉသေႇတၺၢၼ်ႇ။ ထွင်ႇတြႃး မီးဢၵျူဝ်း မီးဢမ်ႇမီးၶႃႈ။ ဢၵျွင်းပဵၼ်တူဝ် ၸွင်ႇၸႂ်ႈၶႃႈ။ ဢၵျွင်းၼႆႉ ပဵၼ်ဢီႈသင်၊ ပဵၼ်တူဝ် ပဵၼ်ရုပ်ႈတြႃး။ ဢၵျွင်းၼႆႉ လၢႆဢၼ်လႃႇ တီႈထူပ်းၵၼ်ၼႆႉ သွင်ဢၼ် ၸွင်ႇၸႂ်ႈၶႃႈ။ သွင်ဢၼ်ထူပ်းၵၼ်ယဝ်ႉသေ ၸင်ႇပေႃႇမႃးၸႂ် ဢၵျူဝ်းတြႃး ၸွင်ႇၸႂ်ႈၶႃႈ။ ဢေႃႈ မီးႁၢင်ႈ မီးဢၵျွင်းလႄႈ ဢၵျူဝ်း ၺၢၼ်ႇယေႃးၵီႇၶဝ် လႅင်းၵႂႃႇၶႃႈႁႃႉ၊ လႅင်းၵႂႃႇၵေႃႈ ပိတ်ႉသယ ပရိၵ်ႉၵႁၺၢၼ်ႇ လႆႈသွင်ၺၢၼ်ႇ။ ၼႆႉပဵၼ်ၺၢၼ်ႇဢီႈသင်၊ ၺၢၼ်ႇၾွင်ႇတေးသျိၼ်း ၸွင်ႇၸႂ်ႈၶႃႈ။ သွင်ၺၢၼ်ႇၼႆႉ ႁဝ်းဢမ်ႇလႆႈၵေႃႈ ၶႂ်ႈဢႃးထုၵ်ႇၵႃႈႁိုဝ် ဢႃးထုၵ်ႇလႄႈ၊ ပဵၼ်လူႉၶႂ်ႈႁၼ်ၵႃႈႁိုဝ်ၵေႃႈ ႁၼ်လႄႈ။ မၢၼ်ႇၺၢၼ်ႇ ၽူဝ်ႇၺၢၼ်ႇတႄႉ မၼ်းတိုၵ်ႉတူၵ်းလႆႈၶႃႈ။ ၵွပ်ႈသင် တူဝ်ၸႂ်ၵေႃႈ ႁဝ်းဢမ်ႇႁူႉ၊ ဢၵျွင်းဢၵျူဝ်းၵေႃႈ ႁဝ်းဢမ်ႇႁူႉ ၸႂ်ႈၶႃႈႁႃႉ။ တေႃႈလဵဝ် ယေႃးၵီႇၶဝ် ဢၼ်တၢင်းပွင်ႇၶႃႈႁႃႉ၊ ဢၼ်လႂ်ပဵၼ်တူဝ် ဢၼ်လႂ်ပဵၼ်ၸႂ်။ တေႃႈလဵဝ် ပွင်ႇဢဝ် ၸႂ်ႈၶႃႈႁႃႉ။ ဢေႃႈ ဢၵျွင်းၼႆႉပဵၼ်တူဝ် ဢၵျူဝ်းၼႆႉပဵၼ်ၸႂ်ၵေႃႈ လႅင်းၵႂႃႇၶႃႈႁႃႉ။ လႆႈဝႃႈ ၺၢၼ်ႇသဵင်ႈသွင်ၺၢၼ်ႇဢဝ်ၼႃႇ။ သွင်ၺၢၼ်ႇၼႆႉ ၵူၼ်းႁိမ်ဢမ်ႇလႆႈ ၽီႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ မီးလႄႈ ၵႂႃႇႁူဝ်ၸႂ်ယေႃးၵီႇၶဝ်ၶႃႈ။ ၸွင်ႇၸႂ်ႈၶႃႈ။ လႆႈၺၢၼ်ႇဝႆႉလၢႆၺၢၼ်ႇ သွင်ၺၢၼ်ႇ။ ၼမ်ႇပၢတ်ႈ 1 ၺၢၼ်ႇႁူႉတူဝ်ၸႂ် ၸွင်ႇၸႂ်ႈၶႃႈ။ ၼမ်ႇပၢတ်ႈ 2 ၺၢၼ်ႇႁူႉဢၵျွင်းဢၵျူဝ်း ဢၵျွင်းပဵၼ်တူဝ် ဢၵျူဝ်းပဵၼ်ၸႂ် ၸွင်ႇၸႂ်ႈ။ ၸႂ်လုၵ်ႉၵႃႈလႂ်မႃး လုၵ်ႉၵႃႈတီႈ တူသွင်ဢၼ် တူသွင်ဢၼ် ထူပ်းတိူဝ်ႉယဝ်ႉသေ ပေႃႇမႃး ၸွင်ႇၸႂ်ႈၶႃႈ။ ဢၵျူဝ်းတြႃးၸႂ် လုၵ်ႉၵႃႈလႂ်မႃး၊ လုၵ်ႉၵႃႈတီႈ ဢၵျွင်းတူသွင်ပႃး ထူပ်းတိူဝ်ႉယဝ်ႉသေ ပေႃႇမႃး ၸွင်ႇၸႂ်ႈၶႃႈ။ ၸွင်ႇဝႃႈ ဢၼ်တူၺ်းၶႃႈၼႆႉ ပဵၼ်ဢီႈသင်၊ ၸႂ်ႁၼ် ၸႂ်ငိၼ်း ၸႂ်လူင် ၸႂ်ၵိၼ် ၸႂ်ၶူပ်းၵႆႉလီ ၸႂ်ဝူၼ်ႉ ၼႆႉပဵၼ်ထၢတ်ႈပေႃႇ ၸႂ်ႈႁိုဝ်။ ၼႆႉပဵၼ်ထၢတ်ႈသင်၊ ထၢတ်ႈပေႃႇ ႁူၵ်းပႃး ၶူင်ၵေႃႈမၼ်းၵႅပ်ႈၶႃႈ ၸၢင်ႈႁဵတ်းၼေႃႈ။ ၼႆႉသမ်ႉပဵၼ်ဢီႈသင်၊ ႁၢင်ႈ သဵင် ဢၢႆ ရသ တီႈလိူၵ်ႈ တီႈဝူၼ်ႉ ၼႆႉပဵၼ်ထၢတ်ႈလေႃႇႁူၵ်းပႃး ၸွင်ႇၸႂ်ႈၶႃႈ။ မီး 12 ဢၼ်ၼႆႉၼေႃႈ။ ၼႆႉသမ်ႉပဵၼ် သၢႆတႃ သၢႆႁူ သၢႆ သၢႆလိၼ်ႉ သၢႆတူဝ် သၢႆၸႂ် တီႈၵႃႈၶၼ်ၼႃႇ 18 ၸွင်ႇၸႂ်ႈၶႃႈ။ ၼႆႉပဵၼ်ထၢတ်ႈ 18။ ပေႃးထၢတ်ႈ 18 ယဝ်ႉၼႆ ယၢၼ်ႇသိၼ်လႆႈဝႆႉလၢႆဢၼ်ၼေႃႈ။ ဢီႈသင်၊ ၼႃႇမရူႇပ ပရိသေႇတၺၢၼ်ႇ ပိတ်ႉသယပရိၵႁၺၢၼ်ႇ ၺၢၼ်ႇသွင်ဢၼ် လႆႈဝႆႉၶႃႈႁႃႉ။ လႆႈဝႆႉဢေႃႈ။ ႁၼ်ပဵၼ်လူးဢဝ်ႁႃႉ။ ႁႃႉ။ ႁႂ်ႈႁႂ်ႈယူႇ။ လႆႈဝႆႉၺၢၼ်ႇသၢမ်ယၢင်ႇ မီးၸူမ်းဢႃႈ။ ၸွင်ႇႁၼ်ပဵၼ် ဢီႈသင်ပဵၼ် ဢီႈသင်ပဵၼ် တူဝ်ၸႂ်ပဵၼ် ဢီႈသင်လူႉ ဢီႈသင်ပဵၼ် တူဝ်ၸႂ်ပဵၼ် ဢီႈသင်လူႉ တူဝ်ၸႂ်လူႉ။ လူႉယဝ်ႉ ၸွင်ႇမီးယဝ်ႉႁိုဝ်။ မီးယဝ်ႉၼႆ ယထႃႇၽူႇတၺၢၼ်ႇ သၢမ်ၺၢၼ်ႇ ယထႃႇၽူႇတၺၢၼ်ႇ ဝိပသ်သၼႃႇၺၢၼ်ႇ ဢၶျေႇၶႃႇမၼ်းၼႆႉ ႁၼ်ပဵၼ်လူႉၼႆတႄႉ ယထႃႇၽူႇတၺၢၼ်ႇ ပႆႇလႆႈ။ ၸွင်ႇဝႃႈ ႁၼ်ပဵၼ်လူႉၼႆႉ ဢယေးယႂ်ႇယႂ်ႇ ယႂ်ႇဢေႃႈ။ ႁၼ်ပဵၼ်လူႉၵေႃႈ ႁၼ်ဢၼိၸ်ႉသၶႃႈၼႃႇ။ ပႆႇႁၼ်ပဵၼ်လူႉၼႆတႄႉ ဢၼိၸ်ႉသၼႆႉ ပႆႇႁၼ်။ ၸွင်ႇဝႃႈ ၶၢဝ်းယၢမ်းမီးထႅင်ႈလၢႆဝၼ်း ၸႂ်လူၸႂ်ၼွႆႉ လူၼွႆႉ ၶတ်းၸႂ် ဢမ်ႇၸႂ်ႈၶႃႈႁႃႉ။ ပိူၼ်ႈၵေႃႈမီးႁူဝ် ႁဝ်းၵေႃႈမီးႁူဝ် ဢမ်ႇၸႂ်ႈၶႃႈႁႃႉ။ ပေႃးတဵမ်ထူၼ်ႈႁဝ်းဝႃႈ ယေႃးၵီႇၶဝ်ႁႃႉ ၼႃႇ ပိူၼ်ႈမီးႁဝ်းလူ ပိူၼ်ႈမီးႁဝ်းမီး ပိူၼ်ႈလႆႈႁဝ်းလူလႆႈ ႁဝ်းလူလႆႈၸႂ်မဵဝ်းၼႆႉ ဢမ်ႇၸႂ်ႈၶႃႈ။ မၼ်းပဵၼ်ႁၢင်ႈၼႆႉလႄႈ ပဵၼ်ၸႂ်ၶႃႈ။ မၼ်းပဵၼ်ႁၢင်ႈမၼ်းလႆႈ ၵဝ်ၵေႃႈလူလႆႈ ၸႂ်ႈၶႃႈ။ ၶၼ်ႇထႃႇၼႆႉ ၸူၼ်ႉၼႄႇ ၼေႃႈ ယေႃးၵီႇၶဝ်တွင်းဝႆႉၼႄႇ ႁဝ်းပဵၼ်ၼၢင်းယိင်း ဢၼ်လႂ်ဢၼ်ၼႃႇၼႃႇ ႁဝ်းမီးလုၵ်ႈလႆႈ ၸဵပ်းဢမ်ႇၸဵပ်း။ ႁဝ်းၼင်ႈတြႃး မၼ်းၸဵပ်းတၢၼ်ႇၼႆႉဝႆႉ ၸႂ်ႈႁႃႉ။ ႁဝ်းၵိူတ်ႇလုၵ်ႈၼႆႉ ႁဝ်းပႆႇၵႆႉၸုမ်းဢသၢၵ်ႈႁဝ်း ဢမ်ႇၸႂ်ႈႁႃႉ။ ႁဝ်းၼႆႉဢမ်ႇတၢႆ ႁဝ်းၵိူတ်ႇလုၵ်ႈမႃး ႁဝ်းၼႆႉဢမ်ႇတၢႆ ႁဝ်းၵေႃႈၵိူတ်ႇမႃး ႁူဝ်ၵေႃႈႁဝ်းဢမ်ႇတၢႆ။ ၶႃႈႁဵတ်းလႆႈဝႆႉဢႃႈ ၵဝ်မီးလုၵ်ႈမႃး ၵဝ်ၸဵပ်းပဵၼ်တၢၼ်ႇၼႆႉ ၵဝ်တေၶၢမ်ႈလႆႈယူႇ။ ဢၼ်ၼႆႉၵေႃႈ ပဵၼ်သင်လႆႈဢႃႈ ႁႂ်ႈလႆႈ ၸႂ်ၵေႃႈဝႆႉၶႅင်ဢႃႈ ပိူၼ်ႈလႆႈၶဝ်လူလႆႈဢႃႈ။ ပိူၼ်ႈၵိၼ်ၶဝ်ႈ ႁဝ်းၵိၼ်ၶီႈၵေႃႈ ဢမ်ႇၸႂ်ႈလူး ၸႂ်ႈႁႃႉ။ ပိူၼ်ႈၵိၼ်ၶဝ်ႈ ႁဝ်းၵိၼ်ၶဝ်ႈဢႃႈ ၸႂ်ႈႁႃႉ။ ပိူၼ်ႈလႆႈ ႁဝ်းၵေႃႈလူလႆႈဢႃႈ။ ၸူဝ်းၸႃးႁႂ်ႈလႆႈၶႃႈလႄႈ ၸႂ်ၼႆႉ ယႃႇပေဝႆႉဢုၼ်ႇဢုၼ်ႇဢွၼ်ႇဢွၼ်ႇၼေႃႈ။ ငိုၼ်းၶမ်းသူၵေႃႈ ဢမ်ႇၸွႆႈသူလႆႈဝႆႉ ၸၢင်ႈတေတၢႆမႃး ၸွင်ႇၸႂ်ႈၶႃႈ။ ၸၢင်ႈတေတၢႆမႃး တေႃႈလဵဝ် ၸဵပ်းဢမ်ႇၸဵပ်း ၼႃႈႁဵတ်းၼႆႉ ႁဵင်ပူတ်းၶႃႈဢေႃႈ။ တေႃႈလဵဝ် ႁဝ်းၽိုၵ်းဝႆႉ ႁၼ်ပဵၼ်လူႉ ႁၼ်ပဵၼ်လူႉယဝ်ႉသေ မိူဝ်းၵႂႃႇၼႆႉ ႁဝ်းပဵၼ်ဢသေႇၼၵၢၼ်ႇၵႂႃႇ ႁဝ်းလူဝ်ႇၵႅင်ႈတီႈၼႆႈၶႃႈဢေႃႈ။ ၶိင်ႇပိူၼ်ႈၼွၼ်း ႁဝ်းလုၵ်ႉႁဵတ်းၵၢၼ်ၶႃႈဢေႃႈ။ တၢၼ်ႇၺၢၼ်ႇတေၶိုၼ်ႈမႃး မိူၼ်တေႃႈလဵဝ်ၼႆႉ ယူႇလၢႆၶႃႈလူး။ လႆႈၸႂ်ဢဝ်ၸႂ်ၶႃႈ။ ပိူၼ်ႈၼွၼ်းၶႃႈၼွၼ်း ပိူၼ်ႈပႆၼွၼ်း ၶႃႈၼွၼ်းဢႃႈ ၶႃႈၼွၼ်းဢေႃႈၼႄႇ ပိူၼ်ႈၼွၼ်းဢဝ်ၼႄႇ ၶႃႈလုၵ်ႉဢႃႈ ႁဵတ်းၵၢၼ်တူဝ်ၸဝ်ႈၵဝ်ႇၼႆၶႃႈ ၸႂ်ႈၶႃႈႁႃႉ။ ၸင်ႇဝႃႈ ၸဵပ်းမႃးႁဵတ်းၸဵပ်းၼႃႇ သူၵေႃႈပဵၼ်ဝေႇတၼႃႇၶၼ်ႇထႃႇ ႁဝ်းၵေႃႈပဵၼ်ဝေႇတၼႃႇၶၼ်ႇထႃႇ သူၸဵပ်း ႁဝ်းၵေႃႈၸဵပ်း ဝႆႉ ယဵၼ်လႆႈၵေႃႈယဵၼ် ယဵၼ်လႆႈၵေႃႈယဵၼ် ၶတ်းၸႂ်ယဵၼ် ပိူၼ်ႈၼင်ႈ 1 မူင်း ႁဝ်းၼင်ႈ 2 မူင်း ပိူၼ်ႈၼင်ႈ 2 မူင်း ႁဝ်းၼင်ႈ 3 မူင်း လူဝ်ႇတူၵ်းၵႂႃႇတိၵ်းတိၵ်းၶႃႈဢေႃႈ။ ၸႂ်ႈၶႃႈ။ ဢူဝ်း မၼ်းလႆႈ 1 မူင်းၵေႃႈ လႆႈ 1 မူင်းတႅင်း လုၵ်ႉၵႂႃႇ လႆႈႁဵတ်းၸႃႉ မၼ်းၼႆႉ မီးၵႆၵႆဝႆႉ။ ႁဵတ်းၵၢၼ်တြႃးၼႆႉ လူဝ်ႇဢဝ်ၼူၵ်ႇတိုၵ်း။ ပေႃးဢဝ်ၼူၵ်ႇတိုၵ်းမၼ်း ၸိုင်ၸႃႉတူၺ်းလူး 1 မူင်းၼႆႉ ႁဝ်းပေႉမၼ်းၵႂႃႇ ၸႃႉႁႃႉ ဝေႇတၼႃႇၼႆႉ ႁဝ်းပေႉမၼ်းၵႂႃႇ ယႃႇပေၸူဝ်း တူဝ်းၵႂႃႇထႅင်ႈၶႃႈၼႆႉ။ 1 မူင်းပေႉယဝ်ႉ 1 မူင်းၶွႆး 1 မူင်းၶွႆးပေႉယဝ်ႉ 2 မူင်း ၽႂ်ၶႂ်ႈၼင်ႈၼင်ႈ ၼင်ႈႁဝ်းၼင်ႈၼႆ ၸႂ်ႈၶႃႈ။ ၼႆၶႃႈ တူၺ်းယေႃးၵီႇၶဝ် မွင်းႁၢင်ႈ မွင်းၵလိင်းဝႆႉဢႃႈ။ ၵလိင်းၵေႃႈ ဢလူဝ်း ၽႂ်မူႇမွင်းတေမိူတ်ႈလႄႈ မူႇဝႃႈပဵၼ်လုၵ်ႈၵေႃႈမၢၼ်ႇ မၢင်ၵေႃႉသမ်ႉႁဵတ်းသင် ဢေႃႈ သမ်ႉႁဵတ်းထႅင်ႈၼႆ မၼ်းယၢၼ်ၽူၼ်ယၢၼ်လီႁဵတ်း တွင်းလႆႈၶႃႈၼႃႇ ပဵၼ်လုၵ်ႈၵေႃႈမၢၼ်ႇ ၸႂ်ႈႁိုဝ်။ ႁႃႉ ၶမ်ႈသူၼွၼ်းၼႆႉ မၢင်ၵေႃႉၵေႃႈ ႁႃႉ ၼွၼ်းပႂ်ႉၶူၼ်။ ၽႃႉဝႃႈ ႁႃႉ ၽႃႉဝႃႈ တုၵ်ႉဢိူဝ်ႈၼႃႇ။ ၸႂ်ႈဢႃႈ။ ၽႃႉဝႃႈ သူၼွၼ်း သူလပ်းၼႆႉ ၽႃႉဝႃႈ။ သမႃႇထိမၼ်းၵျႃႉၼႃႇ။ ၶရူးမၢတ်ႈ ၶရေႃးၽူႈၼႆႁႃႉ မၢတ်ႈၽူႈၼႆၼႃႇၼေႃႈ။ ၺၢၼ်ႇသိၼ်လႆႈ လႆႈဝႆႉသၢမ်ဢၼ်ၼေႃႈ လႆႈ လႆႈတႄႉ ဢမ်ႇႁူႉ။ ႁၼ်ပဵၼ်လုၵ်ႈၼႆတႄႉ ႁၼ်ပဵၼ်လုၵ်ႈ ပဵၼ်လုၵ်ႈၵိုတ်းၵႂႃႇ ဢၼ်မီးယဝ်ႉၼႆ ယထႃႇၽူႇတၺၢၼ်ႇ ၺၢၼ်ႇၵႂႃႇႁၼ် မၢၼ်ႇမၢၼ်ႇမႅၼ်ႈမႅၼ်ႈယဝ်ႉဝႃႈ။ ယထႃႇၽူႇတၺၢၼ်ႇၵေႃႈလႆႈဝႃႈ ဝိပသ်သၼႃႇၺၢၼ်ႇၵေႃႈလႆႈဝႃႈ ပႆႇႁၼ်ပဵၼ်လုၵ်ႈၼႆတႄႉ ဝိပသ်သၼႃႇၺၢၼ်ႇပႆႇလႆႈ ၼေႃႈ။ တိူဝ်းမၢတ်ႈဢဝ်ၵေႃႈ ဝိပသ်သၼႃႇၺၢၼ်ႇပႆႇလႆႈ ပႆႇလႆႈသေတႃႉၵေႃႈ ၶႅၼ်းႁႅၼ်းၼင်ႈၼႆ သုၵ်ႈၼွၼ်းၵႂႃႇ ၸႂ်ႈၶႃႈႁႃႉ။ မႃးတိၵ်းတိၵ်း မႃးတိၵ်းတိၵ်း မၢတ်ႈယဝ်ႉသေ ၵမ်းလိုၼ်းသုတ်း မၢတ်ႈယဝ်ႉ ပႂ်ႉတူၺ်း ဢေႃႈ ပႆႇဢီႈသင်ၵေႃႈ ၶိုၼ်းမၢတ်ႈထႅင်ႈ ဢေႃႈ ၶိုၼ်းတူၺ်း ပႆႇႁၼ်ၵေႃႈ ၶိုၼ်းမၢတ်ႈထႅင်ႈ ဢေႃႈ ပႆႇမၢတ်ႈယဝ်ႉ ပႂ်ႉတူၺ်း ဢေႃႈ တူၺ်းၵႂႃႇတူၺ်းမႃး ၽိုၵ်းၵႂႃႇၽိုၵ်းမႃး လႆႈတိၵ်းတိၵ်းၶႃႈယဝ်ႉ။ ပိူၼ်ႈလႆႈ ႁဝ်းလူဝ်ႇလႆႈ၊ ပိူၼ်ႈၵိၼ်ၶဝ်ႈ ႁဝ်းၵိၼ်ၶဝ်ႈ ၸႂ်ႈၶႃႈ။ ၶႂ်ႈၸင်းၼႆ ၶဝ်ၵေႃႈၸင်းလႄႈ ပဵၼ်ၼၼ် ၼေႃႈ။ သူပ်းမၼ်းၵျၢမ်းၼႃႇၵေႃႈ ၶႂ်ႈဝႃႈမၼ်းၵေႃႈဝႃႈ ၸႂ်ႈၶႃႈႁႃႉ။ ၼၢင်းယိင်းႁဝ်းၼႆႉ ၸိုၼ်းၸႃးတူၺ်း မိူဝ်ႈၼၢင်းၵိၼ်ၽူႈၼႆႉၼႃႇ ၵႃႈလႃႈ လိူဝ်သေတီႈၵႃႈ ပိူၼ်ႈပၼ်ႁဝ်းၶိုၼ်ႈၶႃႈ။ ပဵၼ်ၸႂ်ၶႃႈၼႆႉ ၶႃႈၶႂ်ႈၶဝ်တၢင်းသုင်ပုၼ်ႉၼေႃႈ ပိူၼ်ႈၸင်ႇပၼ်ႁဝ်းၶိုၼ်ႈ ႁိုဝ် ပိူၼ်ႈပၼ်ႁဝ်းၶိုၼ်ႈ ၼေႃႈ။ ၵႃႈၼႆႉတႄႉ ဝႆႉလႃႈ တၢင်ႇတီႈၼႆႉႁဝ်းမႃး ပိူၼ်ႈမႃးတႅမ်ႈဝႆႉယဝ်ႉ ၼေႃႈ။ ယုမ်ႇၵႂႃႇတူၺ်းလႄႈ သူၺ်ႇတၵုင်ႇၸိူဝ်းၼႆႉ မႁႃႇမျႃႉမုၼီၸိူဝ်းၼႆႉ မႂ်းမႃးမႃးတႄႉယႃႉ မႂ်းမႃးမႃးဝေႇယႃႉ တႅမ်ႈဝႆႉၵမ်းလဵဝ်ဢႃႈ ၵေႃႈၶႃႈ။ ပေႃးဝႃႈၼၢင်းယိင်းၼႆႉၶႃႈ ၸွင်ႇၸႂ်ႈၶႃႈ။ ၼၢင်းယိင်းဢမ်ႇလႆႈၶိုၼ်ႈ ၼၢင်းယိင်းဢမ်ႇလႆႈၶဝ်ႈ ၽၢႆႇတႂ်ႈၵေႃႈ ပိူၼ်ႈတႅမ်ႈဝႆႉဢႃႈ မီးပဵၼ်ၸွင်ႈတႆးတႄႉ ၸႂ်ႈႁိုဝ်။ ပေႃးဝႃႈႁဝ်းတႅမ်ႈႁႃႉ သုင်ႁႃႉ မီးတြႃးၼႆႉၵူၺ်း ၼေႃႈ။ လဵၵ်ႉ မၼ်းပဵၼ်ၼၢင်းယိင်း မၼ်းပဵၼ်ၵူၼ်းၸၢႆး မၼ်းပဵၼ်ရႁၢၼ်း မၼ်းပဵၼ်ၼၢႆးၶဝ် မၼ်းလိုၵ်ႉ ၽႂ်ႁဵတ်းၵေႃႈ မၼ်းလႆႈဢႃႈ ၸႂ်ႈၶႃႈ။ ဝိတႃႇၶ သႃမၢတ်ႈသၢမ်ၽူႈ ၸွင်ႇၸႂ်ႈၶႃႈ။ ၼၢင်းတမတိၼ်ႇၼႃႇၼႆႉ တေပဵၼ်ပုထုဇိၼ်ႇ တီႈၵႂႃႇယိပ်းမိုဝ်းၽူဝ် ပိူၼ်ႈပဵၼ်ဢၼႃႇၵႃႇမၼႃႇ ၸႂ်ႈၶႃႈႁႃႉ။ မီးဢႃႈ ယႃႇပေယိပ်း ပဵၼ်ႁၢင်ႈ မၼ်းဢထၢင်ႇလဵၵ်ႉၵဝ်ႁႃႉ မၼ်းတေဝႃႈၵဝ်ဢဵတ်းၽူဝ်ၼွႆႉႁႃႉ ပဵၼ်ဢီႈႁၢင်ႈၼႆ မဵဝ်းႁဝ်းၼၢင်းယိင်းၼႆႉ ၼွၼ်းလပ်း ၸႂ်ႈၶႃႈ။ ၵႂႃႇၸူးၽူဝ် ႁႂ်ႈမႃးၶဝ်ႈမႃးႁဵတ်းသင်ၼႆႁႃႉ။ ဝႄႉဢီႈသင်ဢႃႈ ၸႂ်ႈၸႂ်ႁၢင်ႈၵေႃႈ ၶႃႈၶႂ်ႈထၢမ်တူၺ်း ပဵၼ်သင် ၵူႈပွၵ်ႈၼႆႉ သူၸဝ်ႈၵႂႃႇထွမ်ႇတြႃးမႃးၼႆ ၶႃႈပၼ်မိူဝ်းၵေႃႈ သူၸဝ်ႈပႆယိပ်းမိူဝ်းၶႃႈဢေႃႈ ၶဝ်ႈႁိူၼ်းၵႂႃႇၼေႃႈ မိူဝ်ႈသေႃးတႃႇပၼ်ႇၼေႃႈ သတ်ႉတႃႇၵၢၼ်ႇလႄႈ တေယိပ်းမိူဝ်းမေးၵေႃႈ ပဵၼ်ဢၼႃႇၵၢမ်ႇၵႂႃႇၼႆ ပိူၼ်ႈပၼ်မိူဝ်းၵေႃႈ ပိူၼ်ႈၼမ်ဝႆႉတူၺ်းၼႆႉ ပၼ်ယိပ်းဢႃႈ ၸင်ႇဝႃႈပၼ်ယိပ်းၼေႃႈ ၸင်ႇဝႃႈ မႃးၶႂ်ႈဢဝ်ၽူဝ်ၵေႃႈဢဝ်လႄႈ ၵေႃႈဢၢပ်ႈပၼ်မႃးမူတ်းမူတ်းဢႃႈၼေႃႈ ၽႂ်ၵႂႃႇၵူႈတေ 40 ၽႂ်မႃးၵူႈတေ 40 ပၼ်မႃးမူတ်းမူတ်း မႃးၶႂ်ႈတႄႇၼႃႈႁိူၼ်းမႃးၵေႃႈ တႄႇလႄႈ ပဵၼ်ၵၢပ်ႈတေႃႇလိူင်ၼႆႉ ဢူဝ်ႇၶေႇ ၸဵပ်းမႃးၼေႃႈ မိူဝ်ႈဝၼ်းလႄႈ ဢူဝ်ႈ ၼမ်ၼႆႉ ဢူဝ်ႈ သူထုမ်ႈပႅတ်ႈယဝ်ႉသေ တီႈၸႂ်ႁဝ်းၸဵပ်းၸိၼ်ႁဝ်းဢမ်ႇၸိၼ် တြႃးၼႆႉ ၼၢင်းယိင်းႁဝ်းၼႆႉ ဢႃးထုၵ်ႇလႆႈႁႃႉ ဢူဝ်ႈ ဢႃးထုၵ်ႇလႆႈၼႆ မိူဝ်ႈၼႆႉတႄႉ ၶႃႈတေၵႂႃႇၼုင်ႈပိၵ်ႉၶုၼီႇမႃးၼႆ ပိၵ်ႉၶုၼီႇၼႃႇၼႆႉ မႃးၼႆႉ ပဵၼ်ရႁၢၼ်းၶႃႈဢေႃႈ။ ၵူႈပွၵ်ႈၼႆႉ သိၵ်ႉၶႃႇပုၵ်ႈၼၢင်းယိင်းၼႆႉ ၽြႃးပဵၼ်ၸဝ်ႈဝႆႉပၼ်ၼႆႉ ၶဵင်ႇပၢႆဢႃႈ ဢၼ်လႂ်ၵေႃႈပဵၼ်ဢႃႇပၢတ်ႈ ဢၼ်လႂ်ၵေႃႈပဵၼ်ဢႃႇပၢတ်ႈ ဝႃႈၼၢင်းယိင်းၼႆႉပဵၼ်ႁၢင်ႈ ဝႃႈၼၢင်းယိင်းၼႆႉ လေႃးၽယဝ်ႉ တေႃးသယဝ်ႉ မႃႇၼယဝ်ႉ ရႃႇၵယဝ်ႉ ဢလႃး ၽြႃးပဵၼ်ၸဝ်ႈႁေႃးၼႆႉ ဢၼ်လီၼႆႉ ဢမ်ႇမီးဢိတ်း ၸွင်ႇၸႂ်ႈၶႃႈ။ ၵမ်းဝႃႈမႃး သေႇတီႇၵေႃႈ ဢမ်ႇလႆႈၶိုၼ်ႈဝႃႈ ၶိင်ႇၽြႃးၵေႃႈ သမ်ႉမႃး ဢမ်ႇလႆႈၶိုၼ်ႈဝႃႈ မႂ်းမႃး မၼ်းတႆးယၢဝ်း ၵႂႃႇၵႃႈလႂ်ၵေႃႈ ပိူၼ်ႈတႅမ်ႈဝႆႉဢႃႈ ၸႂ်ႈႁိုဝ်။ ပေႃးဝႃႈႁၼ် ပေႃးဝႃႈၼၢင်းယိင်း ၸင်ႇဝႃႈ ၶိုၼ်းတူၺ်း ၸဝ်ႈၼၢင်းတမတေႇၼႃႇလူး ၵႂႃႇယဝ်ႉသေ မဵဝ်းၼႂ်းသထေး ၵႂႃႇႁဵတ်းပႆၶုၼ်ၼိမ်မႃးၼႆႉ ၵဝ်ၵႂႃႇၸႂ်မႂ်း ၵႂႃႇၸႂ်ၼေႃႈႁႃႉ မၼ်းပႆႇၸႂ်ၼႆ ၵဝ်တေဢမ်ႇလႆႈတြႃးၼႆ ၵႂႃႇတီႈၽြႃးပဵၼ်ၸဝ်ႈယဝ်ႉ ၵႂႃႇယွၼ်းၵမ်ႇမထၢၼ်းယဝ်ႉဢေႃႈ ၶဝ်ႈထိုင်ယဝ်ႉဢေႃႈ ဢႃးထုၵ်ႇၼႆ သီႇမၢတ်ႈသီႇၽူဝ် သီႇမၢတ်ႈသီႇၽူဝ် ၽူဝ်လႆႈလၢႆမၢတ်ႈလၢႆၽူဝ် သၢမ်မၢတ်ႈသၢမ်ၽူဝ် သီႇမၢတ်ႈသီႇၽူဝ် ၸင်ႇဝႃႈ ဢူၺ်း ၸႂ်မဵဝ်းၼႆႉလႄႈ ၼၢင်းယိင်းႁဝ်းၼႆႉ ၸဝ်ႈၶျိင်းၼႆႉ ယႃႇပေဝႃႈၵၼ်ၼႃႇ မၼ်းပဵၼ်ႁၢင်ႈၼႆႁႃႉ ႁဝ်းၼႆႉပႃးႁႃႉ ဢူဝ်ႈ သူၸဝ်ႈမႃးဢႃးထုၵ်ႇတြႃးၼႆႉ ၶတ်းၸႂ်ၵႂႃႇတီႈၼႆႈ ၼိုင်ႈၽၢႆႇ 500 ၼႆႉ မၼ်းဢူဝ်ႇၶေႇၼႃႇ ၵူဝ်ၼၢင်းယိင်းႁဝ်းၸိူဝ်းၼႆႉ ၵူဝ်ၶဝ်ၶျေႃႉၸႂ်ဢေႃႈ ၸႂ်ႈၶႃႈႁႃႉ ၸွင်ႇၸႂ်ႈႁိုဝ် ၸင်ႇဝႃႈ ႁႃး ပဵၼ်မႃးယဝ်ႉၼႆ မႃးၵႃႈႁိူၼ်းဢႃႈ ၼေႃႈ ၸဝ်ႈဝိတၵ်ႉၶ ၵႂႃႇထၢမ်တုၵ်ႉၶလႆႈ ပဵၼ်မႃးယူႇၼႆ ဢေႃႈ ၵႂႃႇထၢမ်ႁႃ ထၢမ်တႄႉၵႃႈယႃႉတိတ်ႉထိၼႆၶႃႈၼႃႇ ၼေႃႈ ထၢမ်တွပ်ႇယဝ်ႉသေ ဢၼ်ၼႆႉတႄႉ ယေႃးၵီႇၶဝ်ၵေႃႈ ပွင်ႇဢဝ် သြႃႇၸဝ်ႈၵေႃႈ တေႁေႃးၵူႈဝၼ်း ၶႃႈၶဝ်ၵေႃႈ တေသၢင်ႈၵႂႃႇၵူႈဝၼ်း ႁဝ်းလၢတ်ႈတိၵ်းတိၵ်းၵေႃႈ မၼ်းသမ်ႉတေယၢဝ်းၵႂႃႇၼေႃႈ ၼိုင်ႈၶၢဝ်းယၢမ်းႁဝ်းၵေႃႈ ပႆႇတေမႃး ၸင်ႇဝႃႈ ၵမ်းလိုၼ်းသုတ်း ဢေႃႈ မၼ်းၼႆႉ ရႁၢၼ်းကိတ်ႉသယဝ်ႉတူဝ်ႈလူင်ၼႆ ၽူဝ်မၼ်းၶိုၼ်းဝႆႈမၼ်းဢိူဝ်ႈ ၼေႃႈ ၸင်ႇဝႃႈ တေၶျေႃႉႁႃႉ ၵႃႈလႂ်ၵေႃႈ ၼၢင်းယိင်းဢမ်ႇလႆႈၶိုၼ်ႈၼေႃႈ သေႇတီႇၵေႃႈ ၼၢင်းယိင်းဢမ်ႇလႆႈၶိုၼ်ႈ ၶိင်ႇၽြႃးၵေႃႈ ၼၢင်းယိင်းဢမ်ႇလႆႈၶိုၼ်ႈၼေႃႈ တြႃးၼႆႉ ၼႃႈလဵၵ်းၼႃႈယႂ်ႇ လိုၵ်ႉယူႇႁႃႉ ၸွမ်းယူႇႁႃႉ ႁဝ်းႁဵတ်းၵေႃႈ ဢမ်ႇလႆႈႁႃႉ ႁႃႉ တေၶျေႃႉႁႃႉၸႂ် ၶျေႃႉႁႃႉဝီႇရိယ ၶျေႃႉၸႂ် ၶျေႃႉဝီႇရိယၵေႃႈ ၵႂႃႇဢပႄႇငရၢႆး မိူင်းဢပႄႇငရၢႆးဝႆႉၶႃႈယဝ်ႉ မႄႈယေႃးၶဝ်ၶႃႈ ၸႂ်ႈၶႃႈ။ ၸင်ႇဝႃႈ ပဵၼ်လု ပႆႇႁၼ်ၵေႃႈ ၶတ်းၸႂ်တူၺ်းႁႂ်ႈမၼ်းမႃးႁၼ် မီးဝႆႉႁႃႉ ပဵၼ်လုၼႆႉ မီးဝႆႉယဝ်ႉ မီးဝႆႉတင်းတူဝ်ႁဝ်း တြႃးသြႃႇ ၵူဝ်မႃးတူၺ်း ၼေႃႈ သြႃႇၸဝ်ႈမၢၼ်ႈၶဝ်ႁေႃးဝႆႉ ႁႃတြႃးထူပ်းၵႃႈလႂ် ထူပ်းၼႂ်းတူဝ်ၼႆႉဝႆႉ။ မၢင်ၵေႃႉမႃး ဢလူဝ်း တေၵႂႃႇမိူင်းသီႇႁူဝ်ႇ တေၵႂႃႇၼင်ႈတြႃးဝႃႈ ဢလူဝ်း ၵႂႃႇလႄႇတႄႉၸႂ်ႈဢေႃႈ။ တီႈၽြႃးပဵၼ်ၸဝ်ႈပွင်ႇၼႆႉတႄႉ မၼ်းမီးငိုၼ်းတႄႉ မၼ်းၵေႃႈလီၵႂႃႇလႄႇၵေႃႈၼေႃႈ လီၵႂႃႇဝႆႈၵေႃႈ ဝႃႈၵႂႃႇႁႃတြႃးတႄႉ ယႃႇပေၵႂႃႇႁႃ တူဝ်မီးၵႃႈလႂ် တြႃးမီးၵႃႈၼႆႈ ၸႂ်ႈၶႃႈႁႃႉ။ ၼႆႉပဵၼ်ႁႃ ႁဝ်းၼၢင်းယိင်းၼင်ႇၵၼ် ႁဝ်းပၼ်ႁႅင်းၵၼ်ၶႃႈဢေႃႈ ၸႂ်ႈၶႃႈႁႃႉ။ ႁဝ်းမီးလုၵ်ႈၼႆႉ ၸိၼ်ႇၸႃႇတူၺ်းလူး ၶျၢမ်းသႃႇႁႃႉ ၶၼ်ၸႂ်ႁႃႉ ၸႂ်ပႆႇၶႂ်ႈၶၢတ်ႇ ႁဝ်းတင်းပူၼ်ႉဢဝ်ၸိူဝ်းၼႆႉ ၼင်ႈတြႃးမၼ်းပၼ်ၼႆၵေႃႈ ၸွင်ႇၸႂ်ႈၶႃႈ။ ၼိုင်ႈဢိတ်းၵေႃႈ ဢလႃး ၵမ်ႇၶၢမ်ႇၼႆယဝ်ႉၼႆ ၵဝ်ၼႆပဵၼ်ဢီႈသင် တႆးၸိုဝ်ႈ ၸဵပ်းမႃး ၶဝ်ၵေႃႈႁဵတ်းၼႆ ၶၢမ်ႇမႃးၵေႃႈ ဢေႃႈ မိူဝ်ႈတႄႇၸႃႉၸဵပ်းလႄႈ ဢီႈသင် ၵဝ် ဢႃႈ ၵဝ်ၸဵပ်းၼႆလႄႈ ဢီႈသင် ပႆႇမႃး ဢီႈသင် ပႆႇမႃး တွႆႇမွင်းၼႆၼႆႉ မွင်းၶႃႈဢေႃႈ မုင်ႈမွင်းၸႃႉ မွင်းၼႆၼေႃႈ။ ပွင်ႇမႃး ပွင်ႇမႃး ၸႂ်ၵဝ် ၸိၼ်ႇၸႃႇတူၺ်းလူး ၼင်ႈတြႃးလႆႈၶိုင်ႈမွင်းပႆမႃးဢိတ်းၼႆႉ မၢၵ်ႇမူႇလူင်ၽႅဝ်မႃးႁႃႉ၊ သၢႆးၵႄးၵေႃႈၽႅဝ်မႃးၶႃႈႁႃႉ၊ သၢႆးၵေႃႈၽႅဝ်မႃး။ မိူၼ်ၵဝ်ပႆၼင်ႈၼႆႉ မိူၼ်ၵဝ်ပၼ်ႇဝႆႉလီလီ တေႃႈလဵဝ်လုၵ်ႉၵႃႈလႂ်မႃး ၼေႃႈ။ မိူၼ်ဢူၵ်းၸိူဝ်းၼႆႉၵေႃႈ ထူၺ်ႈၸႂ်ၵေႃႈဢမ်ႇလႆႈဢႃႈ၊ ဢေႃႈ ၵေႃႈဢမ်ႇဝိတ်ႉဝႆႉမႃးတုမ်ႁႃႉၼႆ ဝီႇသီႇၵႆႉသႃႇလူင်ၶဝ်ႈမႃးႁႃႉ။ ၵမ်းလိုၼ်းသုတ်း ၶႂ်ႈပဵၼ်သင်ပဵၼ် မိူၼ်ၼင်ႇ ႁဝ်းဝႃႈ ႁဝ်းယုၵ်ႉဢိတ်းၵေႃႈ ၶိုၼ်းၼင်ႈၼႆႉ ၼႃႇႁႄမႃးၵႆမႃး ၸွင်ႇၸႂ်ႈ။ ၸင်ႇဝႃႈ ၶႃႈၼႆႉ ၶႃႈပဵၼ်ၵူၼ်းတိုဝ်ႉ ၶႂ်ႈပဵၼ်သင်ပဵၼ်ၼႃႇ ၼင်ႈတဵင်ပႅတ်ႈလႄႈ ၵမ်းလိုၼ်းသုတ်းၵေႃႈ မၢၵ်ႇမူႇလူင်ၵေႃႈ ၽွပ်ႈၼႆ မၼ်းတႅၵ်ႇၵႂႃႇၵေႃႈ ယဝ်ႉၵႂႃႇၼႃႇ။ မၢၵ်ႇမူႇမႃးၵေႃႈ လူဝ်ႇတိုဝ်ႉ ႁဝ်းႁဵတ်းတြႃးၼႆႉ ၸႂ်ႈၶႃႈ။ မၼ်းၶႂ်ႈပဵၼ်သင်ပဵၼ် ယဵၼ်းၼႆႉ တိုဝ်ႉဢႃႈ တိုဝ်ႉၼင်ႈတိၵ်းတိၵ်း ၸႂ်ႈၶႃႈ။ တေႃႈလဵဝ် ယေႃးၵီႇၶဝ်သမ်ႉ ႁၵ်ႉသင် ႁၵ်ႉၶၼ်ႇထႃႇဢလႃး။ ႁဝ်းႁၵ်ႉၶၼ်ႇထႃႇဢလႃးၵေႃႈ ပေႃးဝႃႈႁဝ်းတႃႇတေလႆႈၼႆႉ မၼ်းလီ ပွင်ႇဢဝ်ၶႃႈႁႃႉ။ ႁဝ်းႁၵ်ႉၶၼ်ႇထႃႇဢလႃး ပေႃးဝႃႈႁဝ်းတေလႆႈၼႆႉ ၸွင်ႇၶႅမ်ႉ ယွႆႈဢဝ်ၶႃႈလႄႈ ၸႂ်ႈၶႃႈ။ ပဵၼ်ႁႃ ၶႃႈၵေႃႈႁဵတ်းၼႆတိုဝ်ႉမႃး ႁဵတ်းၼႆၼင်ႈမႃး ၼေႃႈ။ ၶႃႈႁဵတ်းႁိုဝ်တိုဝ်ႉမႃး ႁဵတ်းၼင်ႈမႃးၵေႃႈ မႄႈယေႃးၶဝ်ၵေႃႈ တေလႆႈတိုဝ်ႉၸွမ်းႁႃၼႆလႄႈ ၼေႃႈ တေတိုဝ်ႉဢဝ်ၼႆလႄႈ ၸႂ်ႈၶႃႈႁႃႉ။ ပဵၼ်သင်ဢႃႈ ၵဝ်ၸဵပ်းၸႂ် တူဝ်ၽွၵ်ႈပဵၼ်မႃး ၵဝ်ဢမ်ႇၸႂ်ႈ ၼေႃႈ။ ႁဝ်းဝႃႈၵဝ်ၼႆလႄႈ ဢလူဝ်း ၸဵပ်းၼႆႉ ၸင်ႇလူဝ်ႇဝႃႈႁၢင်ႈဢႃႈ မၼ်းၸႂ်ႈၵဝ်ၼႆလႄႈ ၸဵပ်းၶႃႈယဝ်ႉ ၸႂ်ႈၶႃႈ။ တွၼ်ႈၼင်ႈၵေႃႈ ထၢမ်ဝႃႈမၼ်းၸဵပ်းဢႃႈ ၸဵပ်းၵေႃႈ ပူၼ်ႉၸဵပ်းယဝ်ႉသေ ၵႂႃႇႁၼ်ပဵၼ်လူႉ ႁဝ်းၵႂႃႇၸွမ်းႁၼ် ႁဝ်းၵႂႃႇၸွမ်းပဵၼ်လူႉ ပဵၼ်လူႉ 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 ၶိုၼ်းၵႂႃႇမီး ပဵၼ်လူႉမီး ပဵၼ်လူႉမီး ပွတ်းပွတ်းဢွၼ်ႇၵႂႃႇ တႃၶူၼ်ႁူဝ်ၶၢင်ႈၼႆႉၵႂႃႇ ၽၢပ်ႇမီး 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 မီး မီး တီႈဢၼ်မီးၼႆႉ ပဵၼ်ဢႃႇရုင်ႇၼိပ်ႉပၢၼ်ႇၶႃႈ။ ဢႃႇရုင်ႇၼိပ်ႉပၢၼ်ႇၵေႃႈ ဢမ်ႇၵႆလူး ၸႂ်ႈၶႃႈ။ ၸဝ်ႈၶျိၼ်းၶဝ်ၵေႃႈ ၶတ်းၸႂ် ၶတ်းၸႂ်ၵေႃႈ သူၸဝ်ႈ ပေႃးဝႃႈ ၵိတ်ႉသယဝ်ႉတူဝ်ႈလႆႈၶႃႈဢေႃႈ ၼေႃႈ။ ၵိတ်ႉသယဝ်ႉတူဝ်ႈၵေႃႈ လႆႈၶူဝ်းၼုင်ႈသၢင်ႇၵၢၼ်းလႄႈ သိုပ်ႇဢႃႇယုလႆႈယူႇၶႃႈ။ ၵူၼ်းႁိူၼ်းၼႆႉတႄႉ ဢရႁတ်ႉတမႅၵ်ႈ တၢမ်ႇမၼ်းလႄႈ ဢမ်ႇၶၢမ်ႇလႆႈဝႃႈ ပဵၼ်ၵူၼ်းႁိူၼ်းဢၼ်ဢီႈသင် သုတ်ႉတေႃးတၼႁႃႉ မၼ်းပဵၼ် ယႃႇႁၼ်ၵိတ်ႉသယဝ်ႉၵႂႃႇၵေႃႈ ဢမ်ႇလႆႈၶူဝ်းၵေႃႈ ဢဝ်ၼိပ်ႉပၢၼ်ႇၵမ်းလဵဝ်ၶႃႈဢေႃႈ။ ၵူၼ်းႁိူၼ်းၼႆႉတႄႉ မၼ်းၶၢမ်ႇလႆႈဝႃႈ တေလႆႈသၢင်ႇၵၢၼ်း ၼေႃႈ လႆႈသၢင်ႇၵၢၼ်းတႄႉ သိုပ်ႇဢႃႇယုလႆႈၶႃႈ လႆႈဢေႃႈ။ သူၸဝ်ႈ ပဵၼ်ပေႃးဝႃႈၵူၼ်းၸၢႆးသေဢမ်ႇၵႃး မၢင်ၸဝ်ႈၵေႃႈ ယႃႇႁၼ်ပေႃးဝႃႈၵေႃႈ လႆႈဝႆႉၼႆ ႁၼ်ပဵၼ်လူႉဝႃႈၼႆတႄႉ တေႃႈလဵဝ် ႁၼ်ပဵၼ်လူႉၵႃႈၼႆႉ ႁၼ်ပဵၼ်လူႉ ပဵၼ်လူႉ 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 ပဵၼ်လူႉၼႆႉ ပဵၼ်တုၵ်ႉၶသၸ်ႉၸႃႇ ၸႂ်ႈႁႃႉ။ ဢေႃႈ ပဵၼ်လူႉမီးယဝ်ႉၼႆ ဢီႈသင် ၺၢၼ်ႇႁူႉမႅၵ်ႉၵသၸ်ႉၸႃႇ ၸႂ်ႈႁႃႉ။ ႁဝ်းယူႇၸွမ်းၺၢၼ်ႇႁူႉမႅၵ်ႉၵသၸ်ႉၸႃႇ တိၵ်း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 ၼႆ ႁိမ်းၺၢၼ်ႇႁူႉမႅၵ်ႉၵသၸ်ႉၸႃႇၼႆႉ သမ်ႉမီးဢီႈသင် မီးၼိရေႃးထသၸ်ႉၸႃႇၶႃႈဢေႃႈ။ ၼိရေႃးထသၸ်ႉၸႃႇ တူၵ်းၵႂႃႇသေႃးတႃႇပၼ်ႇၼၼ်ႉလႄႈ ယူႇၸွမ်းၽလသမႃႇပၼ်ႇၼၼ်ႉလႄႈ ဢဝ် ဢူဝ်ႇၶေႇၼႃႇ ၸၢင်ႈလူဝ်ႇဝႃႈၼေႃႈ ၸႂ်ႈၶႃႈ။ ၸင်ႇဝႃႈ သူၸဝ်ႈ ပေႃးဝႃႈၵူၼ်းၸၢႆးၵေႃႈ လႆႈဝႆႉ သေဢမ်ႇၵႃး တေႃႈလဵဝ် ၶႂ်ႈႁဵတ်းတြႃးၵေႃႈ ၶႃႈၵေႃႈ လႆႈဝႃႈမဵဝ်းလႂ် လီၸူမ်း ယုၵ်ႉယွင်ႈသူၸဝ်ႈတႄႉတႄႉၵေႃႈ ပဵၼ်ႁၢင်ႈသမ်ႉၵႂႃႇၵုမ်ၵႂႃႇပၼ် ႁႅင်းၼၢင်းယိင်းလူင်ၼႃႇ။ ၼၢင်းယိင်းႁဝ်းၼႆႉ မၼ်းၼမ်ၼႃႇၶႃႈ ၼေႃႈ။ ႁၢမ်ႈလီၵေႃႈမေႃ မၼ်းၵေႃႈလီၵေႃႈမေႃ ႁၢမ်ႈၼင်ႈတြႃးသူၼွၼ်းၵေႃႈ ႁၢမ်ႈမီး ၸႂ်ႈၶႃႈ။ ၸင်ႇဝႃႈ လႆႈပၼ်ႁႅင်းၸႂ်ၶႃႈဢေႃႈ။ သူၸဝ်ႈတႄႉ ၸႅင်ႈလူဝႃႈ ပဵၼ်ၵူၼ်းၸၢႆးယဝ်ႉသေ သမ်ႉၶႂ်ႈႁဵတ်းတြႃးၼႆတႄႉ လႆႈၼိုင်ႈမၢၼ်ႇၼိုင်ႈၽူဝ်ၼႆတႄႉ ၵႂႃႇမိူင်းၽီလႆႈ 1500 တႄႉ ဢေႇၵၢင်ႇ ဢမၢၼ်ႇ တေလႆႈတႄႉတႄႉယဝ်ႉၶႃႈ။ ၸူမ်းၶႃႈ။ ၶတ်းၸႂ်ၶႃႈၼေႃႈ။ ယႃႇပေဝႃႈ မၼ်းၼႆႉ မၼ်းပႆပၼ်ႁႅင်းၸႂ်ၼၢင်းယိင်းၶဝ်ၵူၺ်းၼႆ။ ဢေႃႈ ႁႃႉ ၵေႃႈမႃးပၵ်းထႅင်ႈသူ ဢမ်ႇၶူပ်းၸႂ်လႆႈဢႃႈၼေႃႈ။ ၸဝ်ႈၸႂ်ၶႃႈ။ ဢွၼ်ၵၼ်သႃႇထုၶႃႈလႄႈ။